မုၼ်ၸဝ်ႈ ၽိုင်မိူင်းလႅင်းမႃး 8 မူင်း 9 မူင်း မႃးသူင်ႇသွမ်းတႄႉ မုၼ်ၸဝ်ႈၵေႃႈ ၼင်ႈမၼ်း လပ်းတႃငမ်း ယူႇဝႆႉသိုဝ်ႈသိုဝ်ႈ ဝီးလူင်ယႂ်ႇယႂ်ႇ ပိူၼ်ႈဝႆႉၵႅၼ်ႇၵႅၼ်ႇၸိူင်ႉၼၼ်ၼေႃႈ။ ပွင်ႇမႃး ၶဝ်ၽူဝ်မေး ၽူဝ်ၶိုၼ်ႈမႃးတၢင်းမႃးတူၺ်း ၸဝ်ႈသြႃႇၼႆႉ ဢူဝ်း မီးသိၼ်သီႇလသိၵ်ႉၶႃႇတႄႉ ဢႃႇလႃႇ ယူႇဝၢၼ်ႈၼွၵ်ႈသေတႃႉၵေႃႈ ၼႆဝႃႈ ၸဝ်ႈဝႃႈ ဢမ်ႇတူင်ႉၼိုင် မၼ်းၵေႃႈယူႇၼိမ်ၼိမ်ၵေႃႈဝႃႈ ယေႃးၵေႃႈဝႃႈ ၽူဝ်ၶႃမႃးၼင်ႈၼႆႉ ၼမ်ႇပၢတ်ႈ 1 ၼႆႉ ၽူဝ်ၼင်ႈ ၼမ်ႇပၢတ်ႈ 2 ၼႆႉ မေးၶဝ် ၼမ်ႇပၢတ်ႈ 3 ၼႆႉ လုၵ်ႈယိင်းၶဝ် ဢၼ်တေႁဵတ်းဝၼ်းၵိူတ်ႇ ၵၼ်ႇတေႃးလႆႈတၵႃႇၼႆႉ ပေႃးၵၼ်ႇတေႃးယဝ်ႉ ပေႃးၼႆ မုၼ်ၸဝ်ႈၼႆႉ တူၺ်းပၼ်တၵ်ႉသဵင် ၼႆႉပေႃႈၶဝ် ၼမ်ႇပၢတ်ႈ 1 ပေႃႈၶဝ် ၼမ်ႇပၢတ်ႈ 2 မႄႈၶဝ် ၼမ်ႇပၢတ်ႈ 3 လုၵ်ႈယိင်းၼေႃႈ။ ပေႃးထိုင်မႃး ၶၢၼ်းႁပ်ႉသရၼႃႇၵုင်ႇၼႃႇ ၶၢမ်ႇသိၼ်ၼႆႉတၵႃႇၼႃႇ မုၼ်ၸဝ်ႈၼႆႉ လႅတ်းမႃးၶိုၼ်းၼႃႇ ပုတ်ႉထင်ႇ သရၼင်ႇ ၵေႃႈပၢႆႈၼၼ်ႉ မုၼ်ၸဝ်ႈၼႆႉ မၼ်းလႆႈသၢၼ်လႆႈၺၢၼ်ႇၼႃႇ ၵေႃႈဝႃႈ ဝီးလူင်ၼႆႉ ယႂ်ႇဝီးလူင် ဝႃႈႁပ်ႉပၢၵ်ႇၼႃႈ ပုတ်ႉထင်ႇ သရၼင်ႇ ၵေႃႈပၢႆႈ ဢီႇၼၢင်းမၼ်းၸႂ်ႈ မၼ်းႁၼ်မႂ်းၼၼ်ႉ မႄႈၶဝ်ၼႆႉ ဢီႇၼၢင်းမၼ်းၼင်ႈၶိုၼ်ႈၵၢင်ၼႆလႄႈၼေႃႈ။ ထမ်ႇမင်ႇ သရၼင်ႇ ၵေႃႈၵၢင်ၼၼ်ႉ ဢၼ်ၼႆႉၵေႃႈ ပႆႇၸႂ်ႈ ၸဝ်ႈသြႃႇၼႆႉ။ ႁဝ်းဝႃႈ မုၼ်ၸဝ်ႈၼႆႉ ယူႇဝၢၼ်ႈၼွၵ်ႈၼႃးပၢင်ႇၼႆသေတႃႉ ၸွင်ႇဝႃႈ ၶဝ်မီးၺၢၼ်ႇ မီးသၼ်ႇ မီးၺၢၼ်ႇ ႁူလႅင်းတႃလႅင်းထႅင်ႈၵေႃႈလူင် ၼႆဝႃႈၼေႃႈ။ ၸႂ်ႈမၼ်းၼင်ႈၼမ်ႉပၼ်ႇၼိုင်ႈဢႃႈ။ သင်ႇၶင်ႇ သရၼင်ႇ ၵေႃႈငဝ်ႈ။ မုၼ်ၸဝ်ႈပဵၼ်ဝႃႈလႄႈ ၸွင်ႇဝႃႈ မုၼ်ၸဝ်ႈၼႆႉ ၽွၵ်ႈႁူးဝီးဝႆႉၼေႃႈ။ ဝီးၼႆႉ ဝႃႈတေမိူဝ်ႈၶမ်ႈဝႃး မုၼ်ၸဝ်ႈႁဵတ်းပွင်ႇပွင်ႇဝႆႉၼေႃႈ။ မုၼ်ၸဝ်ႈၽွၵ်ႈႁူးဝႆႉ ဝီးယွၵ်းၼၼ်ႉၼႃႇ။ ဝီးယွၵ်း ဝီးႁဵတ်းပွင်ႇပွင်ႇဝႆႉၼၼ်ႉၼႃႇ။ မၼ်းပဵၼ်ႁိုဝ်ၼၼ်ႉၼႃႇၼေႃႈ။ ၼႂ်းတၢင်းလႅတ်းဢၼ် မုၼ်ၸဝ်ႈဝၢၼ်ႈၼွၵ်ႈၵၼ်ၼေႃႈ။ ၸိုဝ်ႈယႃႇပေတၢင်ႇလဵၵ်ႉလႃႈ။ ၸိုဝ်ႈဝႃႈ မုၼ်ၸဝ်ႈဝီးယွၵ်း ၼႆဝႃႈၼၼ်။ ၸိုဝ်ႈဝႃႈ မုၼ်ၸဝ်ႈဝီးယွၵ်း ၼႆဝႃႈ ထုၵ်ႇတွင်ႈၼႃႇ။ ၸိုဝ်ႈပပ်ႉႁူဝ်ၶေႃႈတြႃးႁဝ်းၶႃႈ မိူဝ်ႈၼႆႉ တေလႆႈတၢင်ႇပၼ်ၸိုဝ်ႈ ဢၼ်မီးၼႂ်းပပ်ႉၸဝ်ႈသြႃႇလူင်ႁဝ်း တႅမ်ႈဝႆႉဝႃႈ ၵူၼ်းၺႃးၵၼ်ၼႂ်းၵၢတ်ႇ ၼႆၶႃႈၼႃႇ။ ၵူၼ်းၺႃးၵၼ်ၼႂ်းၵၢတ်ႇ ၼႆၶႃႈဝႃႈ တေၺႃးၵၢတ်ႇၵႃလိဢႃႈ တေၺႃးၵၢတ်ႇၵုၼ်ႁဵင်ဢႃႈ တေၺႃးၵၢတ်ႇၵဵင်းလူမ်းဢႃႈ တေၺႃးၵၢတ်ႇၵဵင်းၶမ်းဢႃႈ ဢဝ်တေလႆႈၼေႃႈ။ ၵူၼ်းၺႃးၵၼ်ၼႂ်းၵၢတ်ႇၼႆႉ တီႈၼႃႈလိၵ်ႈၼၼ်ႉ တီႈထမ်ႇမတြႃး ႁူဝ်ၶေႃႈဢၼ်ၼႆႉ ပဵၼ်ယႃႈယႃ ၸႂ်တႃႇၸဝ်ႈယေႃးၵီႇႁဝ်းၶဝ် ယႃႈယႃသင်ၼႆ ႁဝ်းႁႃးတင်းမူတ်းတင်းသဵင်ႈ ယူႇၼႂ်းလေႃးၵၼႆႉ မိူင်းလေႃးၵလူင်ၼႆႉ လေႃးၵၶူင်းၵၢင်ၼႆႉ မိူင်းႁႆႈမိူင်းၶူဝ်ၼၼ်ႉၼႃႇ။ မိူင်းႁႆႈၵေႃႈပဵၼ်မိူင်းၵူၼ်းႁဝ်းၼႆႉ မိူင်းၶူဝ်ၵေႃႈပဵၼ်မိူင်းၵူၼ်းႁဝ်းၼႆႉ လႆႈႁႆႈ ႁႆႈၼႆႉ ႁႆႈမွၵ်ႈၵႃႈႁိုဝ်ၼႆ ႁဝ်းႁႆႈၸွမ်းပိူၼ်ႈ ပိူၼ်ႈႁႆႈၸွမ်းႁဝ်း၊ ႁဝ်းႁႆႈသူင်ႇပိူၼ်ႈ ပိူၼ်ႈႁႆႈသူင်ႇႁဝ်း၊ ႁႆႈၸွမ်းၵၼ် ယွမ်းတူၺ်းပေႃးၼႃႇ။ ႁႆႈလၢႆလၢႆၵူၺ်းၼႆ သမ်ႉၶူဝ်ထႅင်ႈၵၼ်ၼႃႇ။ မၢင်ပွၵ်ႈၵေႃႈ ပိူၼ်ႈၶူဝ်ႁဝ်း၊ မၢင်ပွၵ်ႈၵေႃႈ ႁဝ်းၶူဝ်ပိူၼ်ႈ၊ မၢင်ပွၵ်ႈၵေႃႈ ပိူၼ်ႈၶူဝ်ႁဝ်း၊ မၢင်ပွၵ်ႈၵေႃႈ ႁဝ်းၶူဝ်ပိူၼ်ႈ ၼႆ ၶဵင်ႇၶူဝ်ၵၼ်၊ ၵဝ်ၶူဝ်တေႃႇမႂ်း မႂ်းၶူဝ်တေႃႇၵဝ် ႁႆႈတေႃႇၵၼ် ၶူဝ်တေႃႇၵၼ် ယွမ်းတူၺ်းပွၵ်ႈ ၼႆဝႃႈ မိူင်းၵူၼ်းၼႆႉ။ ပေႃးပဵၼ်ၸိူင်ႉၼၼ် ႁဵတ်းသင်လႄႈဝႃႈ မိူင်းႁႆႈလႃႇ ပေႃးၼႆ မိူဝ်ႈတၢႆၽၢတ်ႇၵၼ်ၵေႃႈ မိူဝ်ႈပိူၼ်ႈတၢႆၵေႃႈ ႁဝ်းႁႆႈသူင်ႇပိူၼ်ႈၼႆ။ မိူဝ်ႈႁဝ်းႁႆႈသူင်ႇပိူၼ်ႈတႄႉၵေႃႈ ဢသင်ၶႂ်ႈၸိုဝ်ႈၸိုဝ်ႈၸႂ်ႈၸႂ်ႈၼေႃႈ။ ပေႃးပိူၼ်ႈသူင်ႇပိူၼ်ႈၵႂႃႇၵေႃႈ ယဝ်ႉၵႂႃႇႁႂ်ႈၵေႃႈ ၵမ်းသဵင်ၶူဝ်ယဵၼ်ႁေ ၼမ်ႉတႃၵေႃႈ သဵင်ႈၵႂႃႇပဵၼ်ၵမ်းၵႅၼ်ႇၵမ်းႁေယဝ်ႉ။ ႁဝ်းဢမ်ႇၶုၵ်းၸႂ်လႆႈ မိူဝ်ႈပိူၼ်ႈၶိုၼ်းႁႆႈသူင်ႇႁဝ်းၼေႃႈ။ ၽိူဝ်ႇပိူၼ်ႈႁႆႈသူင်ႇႁဝ်းမႃးတႄႉ ၼၼ်ႉတႄႉ ႁဝ်းဢမ်ႇတၼ်းႁူႉၼၼ်ႉ ပိူၼ်ႈၵေႃႈႁႆႈသူင်ႇႁဝ်းၼႆ။ ၵဝ်ႁႆႈသူင်ႇမႂ်း မႂ်းႁႆႈသူင်ႇၵဝ်ႁေ ဝႃႈသိုဝ်ႈသိုဝ်ႈၵေႃႈ တၢႆၽၢတ်ႇၵၼ်ၼၼ်ႉၼႃႇၼႃႇ တၢႆၽၢတ်ႇၵၼ်။ ႁဝ်းၸိူဝ်းၼႆႉ ၵိူတ်ႇမႃးၼႂ်းလေႃးၵ ၸူဝ်ႈၵႅပ်ႉၸူဝ်ႈၶၢဝ်းႁေၼေႃႈ၊ ၵိူတ်ႇမႃးၼႂ်းလေႃးၵ ၸူဝ်ႈၵႅပ်ႉၸူဝ်ႈၶၢဝ်းႁေ ႁူပ်ႉၵၼ်ၺႃးၵၼ်သေ ၶိုၼ်းတေလႆႈၽၢတ်ႇၵၼ်ၼၼ်ႉ ႁႆႈၽၢတ်ႇၵၼ်ၼေႃႈ။ ၵမ်းၼႆႉ ၽၢတ်ႇၵႂႃႇယဝ်ႉဢႃႈ၊ ၵမ်းၼႆႉ ၸူဝ်ႈႁဝ်းပႆႇဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသမ်ႇသရႃႇဝတ်ႉတုၵ်ႉၶၼႆႉ ၵမ်းၼႆႉ ႁဝ်းသမ်ႉၶိုၼ်းလႆႈမႃးၵိူတ်ႇၶိုၼ်းႁေ ႁဝ်းဢမ်ႇၵေႃႉလဵၵ်ႉလိူဝ်ပိူၼ်ႈ ႁဝ်းဢမ်ႇလဵၵ်ႉလိူဝ်ပိူၼ်ႈႁေ ၸၢၼ်ႈပိူၼ်ႈထဝ်ႈလိူဝ်ႁဝ်း ႁဝ်းသမ်ႉၶိုၼ်းလႆႈသူင်ႇပိူၼ်ႈႁေ ႁဵတ်းၼၼ်ၼႃႇ ၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆယူႇတိၵ်းတိၵ်း။ ၵဝ်ႁႆႈသူင်ႇမႂ်း မႂ်းႁႆႈသူင်ႇၵဝ်၊ ၵဝ်လဵၵ်ႉလိူဝ်မႂ်း မႂ်းယႂ်ႇလိူဝ်ၵဝ် ႁဵတ်းၼၼ် ယွမ်းတူၺ်းပွၵ်ႈၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ တြႃးဢၼ်ႁႆႈသူင်ႇၵၼ်ၼႆႉ မီးၼီႈၼႂ်းထမ်းတြႃး ဢၼ်ၼိုင်ႈသေလႄႈ သုတ်ႉတၼ်ႇ ဢၼ်ၼိုင်ႈသေလႄႈ ၸဝ်ႈသြႃႇၶဝ် ၶိုၼ်းမႄးတႅမ်ႈပဵၼ်ၵႂၢမ်းတႆးဝႆႉဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ မိူၼ်ၵူၼ်းၶဝ်ႈၵၢတ်ႇလူင် ၼႆဝႃႈၼႃႇ။ ပဵၼ်ၵူၼ်းမႃးၼိုင်ႈၸၢတ်ႈ မိူၼ်ၵူၼ်းၶဝ်ႈၵၢတ်ႇလူင်။ ႁဝ်းဝႃႈ ၵၢတ်ႇလူင် မိူင်းၵႃလိ ၼႆၼႃႇ၊ ၵၢတ်ႇလူင် မိူင်းၵႃလိ ၼႆဝႃႈ။ ပေႃးဝႃႈ မိူင်းလႅင်းမႃးယဝ်ႉ ပေႃးၼႆ ၸိူဝ်းဢၼ်ယူႇတၢင်းၸၢၼ်းၵေႃႈ မႃးၶဝ်ႈၵၢတ်ႇ ၼေႃႈ။ ၵမ်းၼႆႉ ၸိူဝ်းဢၼ်ယူႇတၢင်းမိူင်းၸၢင်ပုၼ်ႉ ယူႇတၢင်းပွတ်းႁွင်ႇ သၢႆႁွင်ႇၼၼ်ႉၵေႃႈ ဢွၼ်ၵၼ်ပႃးၶူဝ်းပႃးလဵင်းမႃးႁေ မႃးၶဝ်ႈၵၢတ်ႇ။ ၸိူဝ်းဢၼ်ယူႇတၢင်းၽၢင်လၢင်းပုၼ်ႉၼႆၵေႃႈ ၶဝ်မီးၶူဝ်းၶၢႆႁၢင်ႈၼႆၵေႃႈ ၶဝ်ၵေႃႈယူႇတၢင်းၼႃႈတၢင်းဢွၵ်ႇၼႆႉ မႃးၶၢႆၵၢတ်ႇ။ ယဝ်ႉ ၸိူဝ်းဢၼ်ယူႇၼႃႈတၢင်းတူၵ်းၸိူဝ်းၼႆႉ ဢၼ်ယူႇတၢင်းသၢႆတၢင်းၽၢႆႇၵုၼ်ႁဵင်ၼႆၵေႃႈ ၶဝ်ၵေႃႈ ဢီးယူဝ်းဢီးယႃႉ မီးၶၢႆၶူဝ်းႁၢင်ႈၵေႃႈ မႃးၶၢႆမႃးၵၢတ်ႇ။ သီႇၸဵင်ႇပႅတ်ႇပႃႇ သီႇၼႃႈပႅတ်ႇၽၢႆႇ တင်းမူတ်းတင်းသဵင်ႈၼႆႉ ပေႃးဝႃႈမိူင်းလႅင်းမႃးယဝ်ႉ ပေႃးၼႆၵေႃႈ ၶဝ်ၸိူဝ်းၼႆႉ ဢွၼ်ၵၼ်မႃးလႄႇၵၢတ်ႇတၢင်းၽႂ်မၼ်း ၼႆဝႃႈၼႃႇ။ ဢွၼ်ၵၼ်မႃးၵၢတ်ႇတၢင်းၽႂ်မၼ်း။ ၵူၼ်းမႃးၵၢတ်ႇၼႆႉ မၼ်းၵေႃႈမီးသွင်မဵဝ်းၵူၺ်း ၼႆဝႃႈ။ မဵဝ်းၼိုင်ႈၼႆႉ ပေႃးလူဝ်ႇသင် ပႃးငိုၼ်းမႃးသိုဝ်ႉ ၼႃႇ၊ ပႃးငိုၼ်းမႃးသိုဝ်ႉ။ ၵူၼ်းတႃႇၸုမ်းၼိုင်ႈသမ်ႉ မႃးၶၢႆ၊ မီးၶူဝ်းၶၢႆ မႃးၶၢႆ ၼႆ။ ပေႃးပဵၼ်ၸိူင်ႉၼၼ် ၵူၼ်းမႃးၵၢတ်ႇၼႆႉ မီးသွင်မဵဝ်းၵၼ်ၼေႃႈ။ ၵမ်ႈၽွင်ႈၵေႃႈမႃးသိုဝ်ႉ၊ ၵမ်ႈၽွင်ႈၵေႃႈမႃးၶၢႆ။ ယဝ်ႉ ပေႃးၶၢႆယဝ်ႉ ပေႃးၼႆၵေႃႈ ၸၢၼ်ႉလူဝ်ႇၶၢႆၶူဝ်းၵေႃႈ ပေႃးထိုင်ၶိင်ႇၵၢတ်ႇၸမ်ဝၢႆးမႃးၼႆၵေႃႈ မၼ်းၵေႃႈၶတ်းၸႂ်ၶၢႆႁိုင်သဵင်ႈႁေ တိုၵ်ႉတေဢမ်ႇသဵင်ႈၵေႃႈ မၼ်းၶၢႆပေႃးၶၢႆပေႉႁေ ၵမ်းလိုၼ်းသုတ်းမႃး ဢမ်ႇသဵင်ႈ ပေႃးဝႃႈမၼ်းၶႂ်ႈၶၢႆပေႃးၼႆၵေႃႈ ၶိုၼ်းတဵင်ႇမိူဝ်းၶိုၼ်း သႂ်ႇလူတ်ႉသႂ်ႇၵႃးမိူဝ်းၶိုၼ်းႁေ ၼႆ ၶိုၼ်းပွၵ်ႈမိူဝ်းၶိုၼ်းႁေ ႁင်းၽႂ်မၼ်း။ ၵူၼ်းမႃးသိုဝ်ႉၼႆၵေႃႈ မၼ်းပႃးငိုၼ်းလူင်းႁေမႃး မၼ်းၶႂ်ႈလႆႈသင်ၵေႃႈ မၼ်းတေမႃးသိုဝ်ႉ။ ပေႃးသိုဝ်ႉယဝ်ႉ သိုဝ်ႉယဝ်ႉ လႅၵ်ႈယဝ်ႉ ဢၼ်မၼ်းၶႂ်ႈလႆႈသိုဝ်ႉယဝ်ႉၼႆၵေႃႈ ၶိုၼ်းပွၵ်ႈမိူဝ်းႁင်းၽႂ်မၼ်းၵူၺ်း။ ပေႃးထိုင်လႃႈမႃးၼႆၵေႃႈ ပေႃးထိုင်ၶိင်ႇၼႆႉမႃး ၼေႃႈ ဝၢႆးဝၼ်းမႃးၸိူင်ႉၼႆၵေႃႈ လႃႈမႃးၼႆၵေႃႈ ၵၢတ်ႇၼႆႉဝၢႆးမူတ်းဢႃႉ။ ၸၢၼ်ႉမႃးတၢင်းႁွင်ႇၵေႃႈ မိူဝ်းတၢင်းႁွင်ႇ၊ ၸၢၼ်ႉမႃးတၢင်းၸၢၼ်းၵေႃႈ မိူဝ်းတၢင်းၸၢၼ်း ၼႆဝႃႈ ၼႃႇ။ ၸၢၼ်ႉမႃးတၢင်းလႂ်ၵေႃႈ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းႁင်းၽႂ်မၼ်း။ သိုဝ်ႉယဝ်ႉ ၶၢႆယဝ်ႉ လႅၵ်ႈယဝ်ႉၼႆ ဢမ်ႇမီးၽႂ်ယူႇဝႆႉၼႂ်းၵၢတ်ႇႁေၵေႃႉ ၼေႃႈ၊ ၽႂ်ဢမ်ႇယူႇၼႂ်းၵၢတ်ႇႁေၵေႃႉ။ ၵမ်းလိုၼ်းသုတ်းမႃး မိူဝ်းမူတ်းဢႃႉ ၼႃႇ။ မီးၵေႃႈ မီးၸႃႉ ဢၼ်တၢင်းလၢတ်ႈသဵင်မိူၼ်ႁဝ်းၸိူင်ႉၼၼ်ၼေႃႈ၊ ဢၼ်သဵင်လၢတ်ႈမိူၼ်ႁဝ်းၼႆႉၼႃႇ၊ မႅဝ်းၶဝ်ၸိူင်ႉၼၼ်ၼႃႇ၊ ငႅဝ်း ငႅဝ်းၶဝ်ၸိူင်ႉၼၼ်ၼႃႇ၊ မႅဝ်းၶဝ်ၸိူင်ႉၼၼ်ၼႃႇ၊ ၸႃႉဢၼ်သဵင်လၢတ်ႈမိူၼ်ႁဝ်း။ မႃၶဝ်ၸိူင်ႉၼၼ် သဵင်လၢတ်ႈမိူၼ်ႁဝ်း ငွၵ်းငွၵ်း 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 ၼႆႉ ၵိုတ်းၶဝ်ၸိူင်ႉၼၼ်ၵူၺ်း ယူႇၼႂ်းၵၢတ်ႇၼႆႉ။ ၶိုၼ်းလႆႈပွၵ်ႈဝၢႆႇသၢႆၶိုၼ်းမိူဝ်း ႁင်းၽႂ်မၼ်းၸိူင်ႉၵူႈၵေႃႉ ၵူႈၵေႃႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းပဵၼ်ၵူၼ်းမႃးႁူပ်ႉထူပ်းၵၼ်ၼႂ်းၵၢတ်ႇၼႆႉ ၽႂ်ၵေႃႈ ဢမ်ႇယူႇလႆႈၼႂ်းၵၢတ်ႇသေၵေႃႉ။ ပေႃးထိုင်ၶိင်ႇထိုင်ၶၢဝ်းမႃးၵေႃႈ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းၸိူင်ႉၵူႈၵေႃႉ ၵူႈၵေႃႉ။ ၽွင်းမႃးၶဝ်ႈၵၢတ်ႇၶဝ်ႈသႃႇတႄႉ သိုဝ်ႉၵေႃႈသိုဝ်ႉတေႃႇၵၼ် ၶၢႆတေႃႇၵၼ် သမ်ႉပေႃးၵိုၼ်းဢိုၵ်းဢိုၵ်းၵၼ်ၼႃႇၼေႃႈ။ ၼႆႉၵူၼ်းႁွင်ႉဝႃႈ သၽေႃးၵူၼ်းမႃးၶဝ်ႈၵၢတ်ႇၼႆဝႃႈ။ သူၵဝ်ႁႃး တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ မိူၼ်ၼင်ႇၼၼ်ၵူၺ်း ဝႃႈၼႆၼႃႇ။ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ႁဝ်းၼႆႉပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ႁဝ်းၸိူဝ်းၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမႃးၶဝ်ႈၵၢတ်ႇၼႃႇ။ ၵၢတ်ႇသင်ၼႆ ပဵၼ်ၵၢတ်ႇလေႃးၵၼႃႇ။ ၼႆႉႁွင်ႉဝႃႈ ၵၢတ်ႇလေႃးၵ။ ၼႆႉလီတွင်းတႄႉတႄႉၵၼ်ၼႃႇ။ ၼႆႉတေပဵၼ်ယႃႈယႃၸႂ်ႁဝ်း ၵၢတ်ႇလေႃးၵ။ ပဵၼ်ၵူၼ်းမႃးၼိုင်ႈၸၢတ်ႈ မိူၼ်ၵူၼ်းၶဝ်ႈၵၢတ်ႇလူင်။ ႁဝ်းၼႆႉ မိူၼ်ၸိူင်ႉၼင်ႇၵူၼ်းၶဝ်ႈၵၢတ်ႇ ၵူႈၵေႃႉၵူႈၵေႃႉ ပႃးတင်းမုၼ်ၸဝ်ႈၶဝ်ၸိူဝ်းၼႆႉ ပႃးတင်းၸဝ်ႈၶူးၶဝ် ဢဝ်ၵေႃႈမႃးၶဝ်ႈၵၢတ်ႇၵၼ်ၼႆႉ မႃးၶဝ်ႈၵၢတ်ႇယဝ်ႉ ၵမ်းၼႆႉ ၵူၼ်းႁဝ်းၼႆႉ ဢွၼ်ၵၼ်မႃးၺႃးၵၼ်ႁေ ၸၢၼ်ႉထုၵ်ႇပဵၼ်မႄႈလုၵ်ႈၵၼ်ၼႆၵေႃႈ မႃးပဵၼ်မႄႈလုၵ်ႈၵၼ်ႁေ ၸၢၼ်ႉပဵၼ် ယၢမ်ႈပဵၼ်ၽူဝ်မေးၵၼ်ၵေႃႈ ၶိုၼ်းမႃးပဵၼ်ၽူဝ်ပဵၼ်မေးၵၼ်ႁေ ၸၢၼ်ႉယၢမ်ႈပဵၼ်တႆးၵေႃႉၵၼ်ၵေႃႈ ၶိုၼ်းမႃးပဵၼ်တႆးၵေႃႉတႆးသဵၵၼ်ႁေ ၶိုၼ်းမႃးႁူပ်ႉထူပ်းၵၼ်ၺႃးၵၼ်ႁေၼေႃႈ။ မႃးပဵၼ်ပေႃႈမႄႈၵၼ်ႁေ မႃးပဵၼ်လုၵ်ႈၵၼ်ႁေ မႃးပဵၼ်ၽူဝ်မေးၵၼ်ႁေၼေႃႈ။ မႃးပဵၼ်လုၵ်ႈပဵၼ်ၽူဝ်ပဵၼ်မေးၵၼ် ပေႃႈမႄႈလုၵ်ႈၽူဝ်မေးၼႆႉ ၼႂ်းၵၢၼ်ႁဝ်းမႃးၺႃးၵၼ် ၼႂ်းၵၢတ်ႇတင်းမူတ်းတင်းသဵင်ႈ ၼႂ်းလေႃးၵၼႆႉ ၵိူတ်ႇမႃး မႃးၺႃးၵၼ်ယဝ်ႉ မႃးႁူပ်ႉထူပ်းၵၼ်ယဝ်ႉ လီငၢမ်းပေႃးၼႆၸိုင် ၼႆၵေႃႈ ႁဝ်းမႃးသိုဝ်ႉမႃးၶၢႆၵၼ်ဝႃႈၼႆ ႁဝ်းၸင်ႇလႆႈမႃးသိုဝ်ႉမႃးၶၢႆ မႃးလႅၵ်ႈၵၼ်ၼႆ မႃးသိုဝ်ႉသင်ၼႆ ၸုမ်းၼိုင်ႈၼႆႉတႄႉ မႃးသိုဝ်ႉ ၵုသူဝ်ႇ မႃးႁဵတ်းၵုသူဝ်ႇ ၼႃႇ မႃးႁဵတ်းၵုသူဝ်ႇ။ ယဝ်ႉ ၸုမ်းသမ်ႉမႃးႁဵတ်းဢၵုသူဝ်ႇ ၼၼ်ႉၼႃႇ ၼႃႇ မႃးႁဵတ်းဢၵုသူဝ်ႇ။ ပေႃးဝႃႈ ၸုမ်းဢၼ်ႁဵတ်းၵုသူဝ်ႇယဝ်ႉ ပေႃးၼႆၵေႃႈ ၶဝ်ၸိူဝ်းၵေႃႈ ၵမ်းလိုၼ်းသုတ်းမႃး လႆႈပေႃးဝၢႆႇသၢႆၶိုၼ်းမိူဝ်း ၶိုၼ်းတၢႆၽၢတ်ႇမိူဝ်းၵၼ်။ ပေႃးတၢႆၽၢတ်ႇမိူဝ်း ၼႆၵေႃႈ ၸႃႉဢၼ်ပႆႇတၢႆၼၼ်ႉ ၸွမ်းႁႂ်ႈသူင်ႇႁေ ၼၼ်ႉၼႃႇ ႁႂ်ႈသူင်ႇၵၼ်ႁေ ၼၼ်ႉၼႃႇ။ ပေႃႈမႄႈလုၵ်ႈၽူဝ်မေး ပေႃႈတၢႆၵႂႃႇၵေႃႈ လုၵ်ႈႁႆႈၸွမ်းႁေ၊ မႄႈတၢႆၵႂႃႇၵေႃႈ လုၵ်ႈႁႆႈၸွမ်းႁေ၊ လုၵ်ႈတၢႆၵႂႃႇၵေႃႈ မႄႈႁႆႈၸွမ်းႁေ၊ ၽူဝ်မေးၵၼ်ၵေႃႈ မၢင်ပွၵ်ႈၵေႃႈ ၽူဝ်တၢႆဢွၼ်တၢင်းလုၵ်ႈ တၢႆဢွၼ်တၢင်းမေး၊ မၢင်ပွၵ်ႈၵေႃႈ မေးတၢႆဢွၼ်တၢင်းၽူဝ်။ ပေႃးၽူဝ်တၢႆဢွၼ်တၢင်းၼႆၵေႃႈ မေးႁႆႈၸွမ်းႁေ၊ မေးတၢႆဢွၼ်တၢင်းၵေႃႈ ၽူဝ်ႁႆႈၸွမ်းႁေ ၼႆ။ ၼၼ်ႉ ၶဵင်ႇႁႆႈၸွမ်းၵၼ် ပေႃးဢမ်ႇယွမ်းတူၺ်းႁေပွၵ်ႈၼေႃႈ။ မိူင်းၵူၼ်းၼႆႉ ပဵၼ်မိူင်းႁႆႈၼေႃႈ။ ႁႆႈၼႆႉ ဢမ်ႇၸႂ်ႈ မဵဝ်းဢၼ်ပိူၼ်ႈႁဵတ်းႁႆႈၼႂ်း ၸွမ်းပႅတ်ႇၵၢင်ႉၸိူဝ်းၼၼ်ႉ ဢမ်ႇၸႂ်ႈၼႃႇ။ ၼႂ်းႁႆႈၼႆႉ မိူၼ်ၸိူင်ႉႁဝ်းဝႃႈ မိူဝ်ႈဝႃးၼၼ်ႉၼႃႇ၊ မိူဝ်ႈဝႃးၼၼ်ႉ ယင်းၵေႃႈ ၵေႃႈဝႃႈ သူၸဝ်ႈၼႆႉ ယွင်ႇၶႂ်ႈၼွၼ်းၵွမ်ႇ ဝႃႈၼႆၼေႃႈ။ သူၸဝ်ႈၼႆႉ ယွင်ႇၶႂ်ႈၼွၼ်းၵွမ်ႇႁိုဝ် ဢၼ်ၼႆႉ ၵမ်ႈၽွင်ႈဝႃႈ ထၢင်ႇတေလႆႈၵွမ်ႇၽႃႈပုၵ်းၵၼ်ၼေႃႈ၊ ထၢင်ႇတေလႆႈၵွမ်ႇမဵဝ်းၼႃႇ။ သမ်ႉၸႂ်ႈ ဢၵျွင်းၼွၼ်းၵွမ်ႇ ဢၼ်ပိူၼ်ႈဝႃႈၵၼ်ၼႃႇ၊ ၼွၼ်းၵွမ်ႇ ဢၼ်ပိူၼ်ႈတေဢဝ်ၽင်ပႅတ်ႈၵၼ်။ ၵွပ်ႈပိူဝ်ႈၼၼ်လႄႈ ၽွင်းမိူဝ်ႈႁဝ်းမႃးၺႃးၵၼ်ၼႆႉၼေႃႈ ႁဝ်းမႃးႁဵတ်းၵုသူဝ်ႇၵၼ်ဝႃႈၼႃႇ၊ မႃးႁဵတ်းၵုသူဝ်ႇ။ ယဝ်ႉ ၵမ်ႈၽွင်ႈၵေႃႈ သမ်ႉမႃးႁဵတ်းဢၵုသူဝ်ႇၵေႃႈ မႃးႁဵတ်းဢၵုသူဝ်ႇ တၢႆမိူဝ်းၸွမ်းဢၵုသူဝ်ႇၼႆ ၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်းၽွင်မၼ်းၵူၺ်းၼေႃႈ။ မိူၼ်ၺႃးၵၼ်ၼႂ်းၵၢတ်ႇ ၵူၼ်းၵႃႉၶၢႆၼႂ်းၵၢတ်ႇ ဝႃႈၵေႃႈမႅၼ်ႈ၊ မိူဝ်ႈၵႆႈႁဝ်းတိုၵ်ႉမႃးၵၢတ်ႇၵႆႉ သိုဝ်ႉၶၢႆဢဝ်မိူဝ်း ၵူၼ်းၵႃႉၶၢႆၼႂ်းၵၢတ်ႇၼႆႉ ၼႃႇ ၵူၼ်းၵႃႉၶၢႆၼႂ်းၵၢတ်ႇ ၵမ်ႈၽွင်ႈမျၢတ်ႈ သုမ်းတိုၼ်း။ ၵူၼ်းမႃးၵၢတ်ႇၼႆႉ ဢမ်ႇၸႂ်ႈဝႃႈ ၵႃႈပဵၼ်ၵူၼ်းၵႃႉသဵင်ႈသဵင်ႈလႄႈ မျၢတ်ႈသဵင်ႈသဵင်ႈ ဢမ်ႇၸႂ်ႈလူး။ ၵမ်ႈၽွင်ႈဝႃႈ မႃးသိုဝ်ႉ ၶိုၼ်းမိူဝ်းၶၢႆၵေႃႈ ဢၼ်သုမ်းၵေႃႈမီး။ ၵမ်ႈၽွင်ႈဝႃႈ ၶၢႆလႄႈ ၸမ်ပွၵ်ႈဝၢႆႇသၢႆၶိုၼ်းမိူဝ်းသေလႄႈ ၶၢႆဢမ်ႇလႆႈလႄႈ ၶၢႆထုၵ်ႇၶၢႆပွႆးမိူဝ်းၵေႃႈမီးၼႆ။ ၵူၼ်းမႃးၵၢတ်ႇၵေႃႈ ၵမ်ႈၽွင်ႈၵေႃႈမျၢတ်ႈ ၵမ်ႈၽွင်ႈၵေႃႈသုမ်း ႁဵတ်းၼၼ်ၼႃႇ ၼေႃႈ။ ၵမ်ႈၽွင်ႈၵေႃႈမျၢတ်ႈ ၵမ်ႈၽွင်ႈၵေႃႈသုမ်းဢႃႈ။ ၼႆၵေႃႈ ႁဝ်းၵိူတ်ႇပဵၼ်ၵူၼ်းဝႃႈ ၼႂ်းမိူင်းၵူၼ်းၼႆႉ ႁဝ်းလႆႈမႃးႁႆႈမႃးၶူဝ်တေႃႇၵၼ်၊ မိူင်းဢၼ်ႁႆႈတေႃႇၵၼ်ၼႆႉ မိူင်းဢၼ်ၶူဝ်တေႃႇၵၼ်ယူႇၼႆႉ ၵမ်ႈၽွင်ႈၵေႃႈ မျၢတ်ႈႁေလႄႈ မိူဝ်းၶိုၼ်း တၢႆႁေ ပေႃးဝၢႆႇသၢႆၶိုၼ်းမိူဝ်းၶိုၼ်း။ ၵမ်ႈၽွင်ႈၼႆႉၵေႃႈ သုမ်းၼႃႇ ၵူၼ်းမျၢတ်ႈၼႆႉ ၵူၼ်းဢၼ်ၵိူတ်ႇမႃးသေလႄႈ ၵူၼ်းႁဝ်းတႃႇတေၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉ ၼိုင်ႈၵေႃႉၼႆႉ မၼုတ်ႉတတပႃႇဝေႃး တူင်ႇလၽေႃး တႃႇတေပဵၼ်ၵူၼ်းမႃးၼိုင်ႈၵေႃႉၼႆႉ လႆႈယၢပ်ႇၼႃႇၼႆ ၽြႃးပဵၼ်ၸဝ်ႈႁေႃးဝႆႉတီႈၼိူဝ် တူင်ႇလၽႁႃႈပႃးၼၼ်ႉ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇၼႆၵေႃႈ ပႃးဢၼ်ၼိုင်ႈ။ ၵူၺ်းၵႃႈ ဢၼ်ပိူၼ်ႈဝႃႈပဵၼ်ၵူၼ်းၼႆႉ လႆႈယၢပ်ႇၼႃႇၼႆၼၼ်ႉၵေႃႈ ႁဝ်းသမ်ႉယၢပ်ႇၵေႃႈ ႁဝ်းၸိူဝ်းၼႆႉ သမ်ႉမႃးပဵၼ်ၵူၼ်းလီလီငၢမ်းငၢမ်း ဢႅင်ႇၵႃႇလၵ်ႉၶၼႃႇ တိၼ်မိုဝ်းႁဝ်းၵေႃႈ တဵမ်ထူၼ်ႈလီလီ ႁူႁဝ်းတႃႁဝ်းၼႆႉၵေႃႈ လႆႈလီလီ မႃးပဵၼ်ၵူၼ်းလီၵူၼ်းငၢမ်း။ ဢၼ်ၼႆႉ ပွင်ႇဝႃႈ ၵုသူဝ်ႇၵၢမ်ႇႁဝ်းလီဢႃႈ။ ဢၼ်ပိူၼ်ႈလႆႈယၢပ်ႇဢႃႈ မၼုတ်ႉတတပႃႇဝေႃး တူင်ႇလၽေႃး တႃႇတေပဵၼ်ၵူၼ်းၼႆႉ လႆႈယၢပ်ႇၼႃႇၼႆၼၼ်ႉ ႁဝ်းသမ်ႉမႃးပဵၼ်ၵူၼ်းၼေႃႈ။ ၵူၼ်းၼႆႉလႆႈယၢပ်ႇ။ ၵမ်းၼႆႉ ႁဝ်းဝႃႈပဵၼ်ၵူၼ်းလႆႈယၢပ်ႇၼႆ ႁဝ်းပႆႇမႃးၼမ်တၢၼ်ႇၼႆႉလႃႇ၊ မိူင်းၵႃလိႁဝ်းၼႆႉ ၵူၼ်းတဵမ်ပိၵ်ႉဢိူဝ်ႈၸဝ်ႈၼႆ ဝႃႈၸိူင်ႉၼၼ်။ ပေႃးမႃးတႅၵ်ႈတူဝ်သတ်းတူဝ်မႅင်းဢၼ်ၼၼ်ႉၼႆႉ ႁဝ်းၼႆႉ ဢေႇတႄႉ ပဵၼ်ဢၼ်ဢေႇတႄႉတႄႉၼႆ။ ႁဝ်းဝႃႈ ၼႂ်းဝၢင်းၵျွင်း သႃႇသၼႃႇႁိူဝ်ႈႁိူင်းၸုမ်ႉမိူင်းႁဝ်းၼႆႉၼေႃႈ၊ ႁဝ်းၼႆႉ တႃႇလဵဝ် ႁဝ်းမႃးမီးယူႇၼႂ်းၵျွင်းၼႆႉ ႁဝ်းဝႃႈမီးၵူၼ်း 150 ၼၼ်ႉလႄႈ။ ပေႃးႁဝ်းမႃးတႅၵ်ႈမူတ်ႉတႃႇႁူးဝႆႉ မူတ်ႉတႃႇႁူးဝႆႉ ၶဝ်ပဵၼ်တေမီးပဵၼ်လၢႆပၢၵ်ႇၼႃႇၼေႃႈ။ မႃးတူၺ်းပူၵ်ႇဢၼ်ႁေ ႁူးၼႆႉၵေႃႈလႄႈ ပူၵ်ႇၼၼ်ႉတေမီးလၢႆမိုၼ်ႇလၢႆသႅၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆႉ ဢိတ်းၼိုင်ႈၵူၺ်းၼႆ ပေႃးမႃးတႅၵ်ႈသတ်းၼႆႉ ၵမ်းၼႆႉ တႅၵ်ႈထႅင်ႈမဵဝ်းၼိုင်ႈ တီႈႁဝ်းၼင်ႈဝႆႉၼႆႉ ၼိူဝ်ႁူဝ်ႁဝ်းၼႆႉ ၵုင်ႇၵၢဝ်တေမီးလၢႆတူဝ်။ သိုဝ်ႈဢၼ်ႁဝ်းၼင်ႈသိုဝ်ႈသိုဝ်ႈလူင်းၵႂႃႇၼၼ်ႉ တေမီးမူတ်ႉ တေမီးပူၵ်ႇ တေမီးမူင်ႈ တေမီးမႅင်းလၢႆတူဝ် ၼႂ်းတႂ်ႈလိၼ်ၼႆႉ။ ၵွပ်ႈပိူဝ်ႈၼၼ် ၵူၼ်းၼႆႉမီးဢေႇတႄႉတႄႉၼႆ။ ဢၼ်ဝႃႈ မၼုတ်ႉတတပႃႇဝေႃး တူင်ႇလၽေႃး ႁဝ်းၼႆႉ ၵိူတ်ႇပဵၼ်ၵူၼ်းမႃးယဝ်ႉၼႆ လႆႈယၢပ်ႇၼႃႇၼႆ။ ႁဝ်းၼႆႉ တၢမ်ၼင်ႇႁဝ်းပဵၼ်ၵူၼ်းမႃးၼႆႉ ပဵၼ်ၵူၼ်းၵႃႉၶၢႆၼႂ်းၵၢတ်ႇ ပဵၼ်ၵူၼ်းမႃးယဝ်ႉ မၢင်ၵေႃႉၵေႃႈမျၢတ်ႈ မၢင်ၵေႃႉၵေႃႈသုမ်းၼႆဝႃႇ။ ပဵၼ်ႁိုဝ်ၵေႃႈလီ ဢမ်ႇမျၢတ်ႈၵေႃႈပေသုမ်းၼႆဝႃႇ ၵမ်းၼႆႉ။ ဢမ်ႇမျၢတ်ႈၵေႃႈပေသုမ်း ၶတ်းၸႂ်လႆႈတိုၼ်းၶိုၼ်းပေႃးယဝ်ႉၼေႃႈ။ ဢမ်ႇမျၢတ်ႈၵေႃႈပေသုမ်း ၶတ်းၸႂ်လႆႈတိုၼ်းၶိုၼ်းပေႃးယဝ်ႉၼႆ။ သူၵဝ်ႁႃး တင်းမူတ်းတင်းသဵင်ႈၸိူဝ်းၼႆႉ ႁဝ်းပဵၼ်ၵူၼ်းမႃးယဝ်ႉ ႁဝ်းမျၢတ်ႈယဝ်ႉ ႁဝ်းၵႄႇယဝ်ႉ ၼင်ႇႁိုဝ်မၼ်းတေဢမ်ႇသုမ်းၼၼ်ႉ ပေႃးၼႆ ႁဝ်းဝႃႈ တင်းမူတ်းတင်းသဵင်ႈ လူဝ်ႇလႆႈၶတ်းၸႂ်ၼေႃႈ။ ၶတ်းၸႂ်သင်ၼႆ ၶတ်းၸႂ်ႁဵတ်းၵၢၼ်ၵုသူဝ်ႇၼၼ်ႉၼႃႇ။ မိူၼ်တၵႃႇယေႃးၵီႇႁဝ်းၶဝ် မႃးႁဵတ်းမိူဝ်ႈလဵဝ်ၼၼ်ႉၼႃႇ။ တႃႇၼ တၢင်းလူႇတၢင်းတၢၼ်းၼႆႉ ၸဵမ်မိူဝ်ႈႁဝ်းၵေႃႉလဵၵ်ႉၵေႃႈ ယၢမ်ႈႁဵတ်းမႃးယဝ်ႉ။ ဢဝ်လႆႈလူႇမွၵ်ႇဢွၼ်ႇၼိုင်ႈလူင်လႆႈသင် လႆႈလူႇၶဝ်ႈဢွၼ်ႇၼိုင်ႈၵွၵ်းလႆႈသင် လႆႈလူႇမၢၵ်ႇၽိတ်ႉမၢၵ်ႇၶိူဝ် ၼိုင်ႈပေႇၼိုင်ႈၶၵ်ႉၼိုင်ႈလုၵ်ႈလႆႈသင်ၼႆၵေႃႈ တႃႇၼ တၢင်းလူႇတၢင်းတၢၼ်းၵေႃႈ ႁဝ်းယၢမ်ႈႁဵတ်းမႃးယဝ်ႉ။ ၵၢၼ်သီႇလၼႆႉၵေႃႈ ႁဝ်းယၢမ်ႈၵမ်သိၼ်မႃး ႁၼ်တေႃႇမိူဝ်ႈလဵဝ်ၵေႃႈ တိုၵ်ႉလႆႈၵမ် ၵမ်သိၼ်ၵေႃႈ ယၢမ်ႈၵမ်မႃးယဝ်ႉ။ တႃႇၼၵေႃႈ ႁဝ်းယၢမ်ႈႁဵတ်းမႃး သီႇလၵေႃႈ ႁဝ်းယၢမ်ႈႁဵတ်းမႃး။ ၵမ်းၼႆႉ သမ်ႉမႃးႁဵတ်းၽႃႇဝၼႃႇထႅင်ႈ။ ၼႂ်းၵႃႈၽႃႇဝၼႃႇၼၼ်ႉ သမထၽႃႇဝၼႃႇၼႆႉၵေႃႈ ႁဝ်းသမ်ႉလႆႈႁဵတ်းမႃး လၢႆမိုဝ်ႉလၢႆဝၼ်းႁေ ပေႃးႁဝ်းမႃးၼင်ႈၼႆၵေႃႈ တွင်းလူမ်းၶဝ်ႈလူမ်းဢွၵ်ႇ ၶဝ်ႈၼႆၵေႃႈ ႁႂ်ႈတွင်းၸွမ်း ဢွၵ်ႇၼႆၵေႃႈ ႁႂ်ႈတွင်းၸွမ်း ဢမ်ႇပၼ်ၸႂ်ႁဝ်းၽုင်ႉၵႂႃႇတၢင်းလႂ် ဢမ်ႇပၼ်ၸႂ်ႁဝ်းပိဝ်ၵႂႃႇတၢင်းလႂ် ပေႃးၼႆၵေႃႈ ဢၼ်ၼၼ်ႉ ႁွင်ႉဝႃႈ သမထၽႃႇဝၼႃႇ။ ပေႃးႁဝ်းၼင်ႈမႃး ၸႂ်ႁဝ်းၼိမ်မႃးယဝ်ႉ ၸႂ်လီၸႂ်ဝၢၼ် ၸႂ်ႁဝ်းၼိမ်မႃးယဝ်ႉ ပေႃးၼႆၸိုင် ႁဝ်းၶိုၼ်းမႃးယႃႉယၵ်းၸၵ်းၽႄတူၺ်း တီႈၼႂ်းတူဝ်ၶၼ်ႇထႃႇၸဝ်ႈၵဝ်ႇ ၸိၵ်းႁူဝ်တေႃႇပၢႆတိၼ် သၢၼ်မႃးၽိုၼ်းၽိုၼ်းၽၼ်းၽၼ်း တဵၼ်ႈမႃးယွပ်းယွပ်းယႅပ်းယႅပ်း ပေႃႇမႃးတီႈလႂ် ၼႂ်းၸႂ်ၸဝ်ႈၵဝ်ႇ ၼႂ်းတူဝ်ၸဝ်ႈၵဝ်ႇ သၢၼ်မႃးယုပ်းယုပ်းယပ်းယပ်း မၢင်ပွၵ်ႈၵေႃႈ မိူၼ်ၸိူင်ႉၼင်ႇၵုင်ႇၵၢဝ်ဢၼ် တႆႇလူင်းမႃးၼႃႈၽၢၵ်ႇလႄႈသင် တႆႇမႃးၼိူဝ်ၶႅၼ်ႁဝ်းလႄႈသင်ၼႆ မၢင်ပွၵ်ႈၵေႃႈ ၽၢၼ်ႇမႃးယုပ်းယုပ်းယပ်းယပ်းၼၼ်ႉလႄႈသင်။ လိူဝ်သေၼၼ်ႉ မၢင်ပွၵ်ႈၵေႃႈ ၶႃႁဝ်းၵူၼ်ႈမႃး ဝေႇတၼႃႇပေႃႇပဵၼ်မႃး တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ပေႃႇပဵၼ်မႃးတီႈၼႂ်းတူဝ်ႁဝ်းၵေႃႈ တူၺ်းၶိုၼ်းႁေ မၢင်ပွၵ်ႈၼႃႇၵေႃႈ ၶိုၼ်းမႃးယၵ်ႉတူၺ်းဝႃႈ တူဝ်ၸဝ်ႈၵဝ်ႇၼႆႉ မီးသၽေႃး ဢၼိၵ်ႉၸ ဢမ်ႇမၼ်ႈၵိုမ်း မီးသၽေႃးတုၵ်ႉၶ သင်လႄႈၶၢၼ်ၸႂ်ယၢပ်ႇယၢၵ်ႈ မီးသၽေႃးဢၼတ်ႉတ ဢမ်ႇၸႂ်ႈၶွင်ၵဝ် ႁၢမ်ႈသီးမၼ်းဢမ်ႇလႆႈ မၼ်းၶႂ်ႈပဵၼ်သင်ၵေႃႈ မၼ်းပဵၼ်လႄႈၼႆ ဢဝ်သၽေႃးလၵ်ႉၶၼႃႇသၢမ်ပႃးၼၼ်ႉ ၶိုၼ်းမႃးယႃႉယၵ်ႉၸၵ်းတူၺ်းတီႈၼႂ်းတူဝ်ၸဝ်ႈၵဝ်ႇၼေႃႈ။ ပေႃးမႃးယႃႉယၵ်ႉၸၵ်းတူၺ်းတီႈၼႂ်းတူဝ်ၸဝ်ႈၵဝ်ႇ ပေႃးၼႆၸိုင် တေလႆႈႁၼ်ဝႃႈ ဢေႃႈ ဢမ်ႇမၼ်ႈၵိုမ်းသင်လူးၼႆ ဢၼ်ၼႆႉႁွင်ႉဝႃႈ တီႈၵႅပ်ႈၵႅပ်ႈမၼ်း ႁွင်ႉဝႃႈ ဝိပသ်သၼႃႇၼႆ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၶိုၼ်း လွင်ႈဝႃႈ တႃႇၼ တၢင်းလူႇၵေႃႈ ႁဝ်းယၢမ်ႈႁဵတ်းမႃး၊ သီႇလၼႆႉၵေႃႈ ႁဝ်းယၢမ်ႈႁဵတ်းမႃး၊ ၵၢၼ်ၽႃႇဝၼႃႇၵေႃႈ ႁဝ်းယၢမ်ႈႁဵတ်းမႃး၊ ဝိပသ်သၼႃႇၵေႃႈ ႁဝ်းလႆႈႁဵတ်းမႃး။ ပေႃးၼႆၸိုင် ပွင်ႇဝႃႈ ႁဝ်းၼႆႉ ဢမ်ႇၶဝ်ႈၼႂ်းၸရၢင်းၵူၼ်းသုမ်းယဝ်ႉ၊ ၶဝ်ႈၼႂ်းၸရၢင်းၵူၼ်းမျၢတ်ႈယဝ်ႉၼႃႇ။ ပေႃးပဵၼ်ၵူၼ်းမႃးၶၢႆၵၢတ်ႇၼႆၵေႃႈ ႁဝ်းၼႆႉပဵၼ်ၵူၼ်းဢၼ်မျၢတ်ႈမၼ်းယဝ်ႉ၊ ႁဝ်းဢမ်ႇၸႂ်ႈၸုမ်းဢၼ်သုမ်းၼႆ၊ ဢမ်ႇၸႂ်ႈၸုမ်းဢၼ်သုမ်း။ ဢမ်ႇမျၢတ်ႈၵေႃႈ ပဵၼ်သုမ်း ၶတ်းၸႂ်လႆႈတိုၼ်းၶိုၼ်း ပေႃးယဝ်ႉ ႁဝ်းတေလႆႈတိုၼ်းၶိုၼ်းဢၼ်ၼၼ်ႉ။ ယဝ်ႉ ပေႃးဝႃႈႁဝ်းၶတ်းၸႂ်တႄႉတႄႉ ပေႃးၼႆၵေႃႈ သမ်ႉမျၢတ်ႈလိူဝ်ၼႆႉ မျၢတ်ႈလိူဝ်ၼႆႉ ဢဝ်တူၺ်း ႁူႉႁၼ်ယုၵ်ႉၼၢမ်ႇ သၽေႃးတြႃး ပဵၼ်လူႉလႄႈ သၽေႃး ႁူႉႁၼ်ထိုင် တူဝ်ၶၼ်ႇထႃႇ ပဵၼ်လူႉပဵၼ်မႃး ၸိူင်ႉၼၼ်ၸိူင်ႉၼႆၼႆႉ ၸဝ်ႈတြႃးႁဝ်း ႁူပ်ႉႁၼ်တြႃးထူးတြႃးမျၢတ်ႈသေလႄႈ လႆႈ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ပဵၼ်ရႁၼ်းတႃႇၸႃႉၵႂႃႇ ၸိူင်ႉၼၼ် ပေႃးၼႆၸိုင် တြႃးႁဝ်းလႆႈႁူပ်ႉႁၼ်တြႃးထူး ပေႃးၼႆၵေႃႈ ႁဝ်းၸိူင်ႉၼႆ ပွင်ႇဝႃႈပဵၼ် ဢၼ်မျၢတ်ႈလိူဝ်ပိူၼ်ႈၼေႃႈ၊ ဢၼ်မျၢတ်ႈလိူဝ်ပိူၼ်ႈၼႆ ၶိုၼ်ႈၵႂႃႇပဵၼ်သင်ႇ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၼႆ တေလႆႈပဵၼ်ၵႂႃႇတိၵ်းတိၵ်း ပဵၼ်ၶိုၼ်ႈၵႂႃႇပဵၼ်သင်ႇ ဢၼ်ၶိုၼ်ႈမျၢတ်ႈၼႆဝႃႈ ၼေႃႈ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ် ဢမ်ႇမျၢတ်ႈၵေႃႈ ပဵၼ်သုမ်း ၶတ်းၸႂ်လႆႈတိုၼ်းၶိုၼ်း ပေႃးယဝ်ႉၼႆ တီႈဢေႇသုတ်းႁဝ်းၸိူင်ႉၼႆလႄႈ ႁဝ်းၵေႃႈတေလႆႈတိုၼ်းၶိုၼ်းယူႇၼေႃႈ၊ တေလႆႈတိုၼ်းၶိုၼ်းယူႇ။ ပေႃးပဵၼ်ၸိူင်ႉၼၼ် ႁဝ်းႁႃးတင်းမူတ်းတင်းသဵင်ႈၼႆႉၼႆ ႁဝ်းၸိူင်ႉၼႆ ပွင်ႇဝႃႈ ဢၼ်ႁဝ်းလူဝ်ႇဝႆႉသတိတီႈတူဝ်ႁဝ်းၼႆႉ ႁဵတ်းသင်လႄႈဝႃႈ ယႃႇႁႂ်ႈ ပေႃးၼႆ ႁဝ်းလူဝ်ႇႁူႉတူဝ်ႁဝ်းဝႃႈ ဢေႃႈ ႁဝ်းပေႃႈမႄႈလုၵ်ႈ ယူႇတီႈႁေႃတီႈႁိူၼ်းႁဝ်းလႄႈသင် ၽူဝ်မေးၵၼ်လႄႈသင် ဢၼ်ႁဝ်းယူႇမႃးၼႆႉ ဢၵျွင်းဝႃႈ ႁဝ်းၼႆႉပဵၼ်ၵူၼ်းၶဝ်ႈၵၢတ်ႇၵူၺ်းဝႃႈဢေႈ။ မႃးၺႃးၵၼ်ၼႂ်းၵၢတ်ႇ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းဝႃႈ ဝၼ်းၸဝ်ႉၸဝ်ႉ ႁဝ်းတေလႆႈၽၢတ်ႇၵၼ်ဝႃႈၼႆ ပေႃးႁဝ်းႁၼ် ၵူၼ်းၵေႃႉၼိုင်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ ဢၼ်ပဵၼ်ပီႈၼွင်ႉႁဝ်းသေၵေႃႈယဝ်ႉ ပဵၼ်ပိူၼ်ႈသေၵေႃႈယဝ်ႉ ဢေႃႈ မၼ်းသိုဝ်ႉယဝ်ႉၶၢႆယဝ်ႉ ၵၢၼ်ၵုသူဝ်ႇ ဢၼ်မၼ်းထုၵ်ႇႁဵတ်းၵေႃႈ မၼ်းႁဵတ်းယဝ်ႉ ပွၵ်ႈမိူဝ်းယဝ်ႉ ဢိူဝ်ႈၼၼ်ႉ။ တၢမ်ၼင်ႇ ဢၵုသူဝ်ႇ ဢၼ်မၼ်းလႆႈမႃးႁဵတ်းၼႆၵေႃႈ မၼ်းႁဵတ်းယဝ်ႉ ဢိူဝ်ႈၼၼ်ႉ၊ မၼ်းပွၵ်ႈမိူဝ်း ဢိူဝ်ႈၼၼ်ႉ၊ မၼ်းသိုဝ်ႉယဝ်ႉ ၶၢႆယဝ်ႉ ပွၵ်ႈမိူဝ်းယဝ်ႉလူး ၼႆ ႁဝ်းတေလႆႈဢဝ်မႃးသႂ်ႇၸႂ်ႁဝ်း ၸိူင်ႉၼႆဝႃႈ ၼေႃႈ။ လုၵ်ႈႁဝ်းၵေႃႈ တွင်းၼၼ်ၼႃႇ၊ လုၵ်ႈၵဝ်ၼႆႉ ၵေႃႉလဵၵ်ႉၼႃႇ မၼ်းပႆႇယႂ်ႇသေဢိတ်း တိုၵ်ႉလဵၵ်ႉၼႃႇ မၼ်းပႆႇတၢႆငၢႆႈငၢႆႈ ၼႆၵေႃႈ ဢမ်ႇၸႂ်ႈ၊ မၼ်းၵေႃႈ တိုၵ်ႉလီႁၵ်ႉလီပႅင်း လၢတ်ႈၵႂၢမ်း မၼ်းပႆႇပီႇလီလီငၢမ်းငၢမ်း လၢတ်ႈၵႂၢမ်းတူႉတီႈတူႉတႃး တိုၵ်ႉလီႁၵ်ႉလီပႅင်းသေ ၸိူင်ႉၵေႃႈ ၵိုင်ႉၵၢင်ႉ သဵင်ႈၵၢမ်ႇသုတ်းမုၼ်ၵႂႃႇ ပေႃးၸိူင်ႉၼႆ ဢေႃႈ လုၵ်ႈၵဝ်ၼႆႉၵေႃႈ လၢၼ်ၵဝ်ၼႆႉၵေႃႈ ဢၵျွင်းဝႃႈ မၼ်းၵိူတ်ႇမႃးၼႂ်းမိူင်းၵူၼ်းၼႆႉ မၼ်းၵေႃႈမိူၼ်ၸိူင်ႉၵူၼ်းၶဝ်ႈၵၢတ်ႇ မၼ်းၵေႃႈၵူၼ်းၶဝ်ႈၵၢတ်ႇၼႆႉ ပႃးမၼ်းၵေႃႉၼိုင်ႈလူးၼႆ လၢၼ်ဢွၼ်ႇၵဝ်ၼႆႉ တေႃႈလဵဝ်မၼ်းသိုဝ်ႉယဝ်ႉၶၢႆယဝ်ႉ တၢမ်ၼင်ႇမၼ်းထုၵ်ႇပဵၼ်လုၵ်ႈပဵၼ်လၢင်းၵဝ် မႃးပဵၼ်လုၵ်ႈပဵၼ်လၢင်းၵဝ်သေ တေႃႈလဵဝ်ၼႆႉ မၼ်းၵေႃႈ သိုဝ်ႉယဝ်ႉၶၢႆယဝ်ႉ ပွၵ်ႈဝၢႆႇသၢႆၶိုၼ်းမိူဝ်းၶိုၼ်းဢဝ်ၼႆ ၼႆႉ ႁဝ်းလူဝ်ႇလႆႈဢဝ်ၼႆႉမႃးသႂ်ႇၸႂ်ႁဝ်းဢေႈ။ ၽွင်းမိူဝ်ႈၽူဝ်မေးတၢႆၽၢတ်ႇၵၼ်ၼႆသင် လုၵ်ႈလၢင်းၸဝ်ႈၵဝ်ႇတၢႆၽၢတ်ႇၵၼ်ၼႆသင် ႁဝ်းလူဝ်ႇဢဝ်ဝႃႈ ဢေႃႈ ႁဝ်းတင်းသဵင်ႈၸိူဝ်းၼႆႉ မႃးၺႃးၵၼ်တီႈၼႂ်းလေႃးၵသေ မႃးသိုဝ်ႉသိုဝ်ႉၶၢႆၶၢႆ လႆႈပွၵ်ႈဝၢႆႇသၢႆၶိုၼ်းမိူဝ်း ႁင်းၽႂ်ႁင်းမၼ်းၵေႃႈလုၵ်ႈၼႆ ၼႆႉ ႁဝ်းဢဝ်ၼႆႉမႃးသႂ်ႇၸႂ်ႁဝ်းဢေႈ။ ပေႃးပဵၼ်ၸိူင်ႉၼၼ် ႁဝ်းႁႃးၸိူင်ႉၼႆ ပေႃးႁဝ်းႁူပ်ႉထူပ်းမႃးၸိူင်ႉၼၼ်ၼႆ ၸႂ်ႁဝ်းၼႆႉ ၸွင်ႇတေဢမ်ႇပေႃးတိူဝ်ႉႁႅင်း ဢမ်ႇပေႃးမႆႈႁႅင်း ၼေႃႈ။ ပေႃးႁဝ်းဢမ်ႇႁူႉဝႆႉထမ်းတြႃးၸိူင်ႉၼႆ လွင်ႈဝႃႈႁဝ်းမႃးၵိူတ်ႇပဵၼ်ၵူၼ်း ႁဝ်းပဵၼ်ၽူဝ်မေးၵၼ်ဝႃႈၼႆ သမ်ႉပေႃးတေဢမ်ႇတၢႆႁႂ်ႈပွၵ်ႈ ၼေႃႈ။ ပဵၼ်မႄႈလုၵ်ႈၵၼ်ဝႃႈၼႆၵေႃႈ သမ်ႉပေႃးတေဢမ်ႇၽၢတ်ႇၵၼ်ႁႂ်ႈပွၵ်ႈ။ ပဵၼ်သြႃႇတၵႃႇၵၼ်ၼႆၵေႃႈ မုၼ်ၸဝ်ႈႁဝ်းလႄႈတၵႃႇႁဝ်းၼႃႇ ႁဝ်းပေႃးတေဢမ်ႇတၢႆၽၢတ်ႇၵၼ်ႁႂ်ႈပွၵ်ႈ ၼႆ။ ပေႃးၵိုင်ႉၵၢင်ႉ ပေႃးပဵၼ်မႃးၸိူင်ႉၼၼ်ၼႆ မၼ်းမႃးတိူဝ်ႉၸႂ်ႁဝ်းၼႃႇ မႃးတိူဝ်ႉၸႂ်ႁဝ်းသေလႄႈ ႁဝ်းဢွၼ်ၵၼ်ပဵၼ်ၽေးသေႃးၵလူင်ႁေ ပရိတေႇဝႁေ တုၵ်ႉၶႁေ တေႃးမၼတ်ႉတ ႁွင်ႉႁွင်ႉႁႆႈႁႆႈ ႁႆႈၵူၺ်းသေဢမ်ႇၵႃး ပေႃးၵိင်ႈၵိင်ႈၵိူၵ်ႇၵိူၵ်ႇ ၼႃႇ ပေႃးဢမ်ႇပဵၼ်ယူႇပဵၼ်သဝ်း ပေႃးၶိင်ႇၼၼ်ႉ သမ်ႉမႃးမႆႈတီႈလႂ်ၼႆ မႃးမႆႈမၢၵ်ႇႁူဝ်ၸႂ်ႁဝ်း။ ၽွင်းမိူဝ်ႈၾႆးမႃးမႆႈမၢၵ်ႇႁူဝ်ၸႂ်ႁဝ်းႁႅင်းႁႅင်းၼၼ်ႉ ပေႃးၼႆၸိုင် မၼ်းမႃးတိူဝ်ႉပၢႆးယူႇလီႁဝ်း ႁဵတ်းႁႂ်ႈႁဝ်းပဵၼ်ယေႃးၵႃႇမႃး။ ပေႃးႁဝ်းပဵၼ်ယေႃးၵႃႇမႃး ပေႃးၼႆၵေႃႈ ဢႃႇယုဢသၢၵ်ႈႁဝ်းၵေႃႈ တေပွတ်းဢႃႉၼႃႇ။ ပေႃးယေႃးၵႃႇၼမ်ၵေႃႈ ဢႃႇယုႁဝ်းပွတ်းၼႆ။ ပေႃးႁဝ်းမီးထမ်းတြႃးႁူဝ်ၼႆႉဝႆႉ ပေႃးၼႆၸိုင် ႁဝ်းႁူပ်ႉထူပ်းပဵၼ်မႃးၸိူင်ႉႁိုဝ်ၵေႃႈ ႁဝ်းႁူႉဝႆႉဢွၼ်တၢင်း။ ႁဝ်းမိူၼ်ၸိူင်ႉၵူၼ်းၵႂႃႇၸွမ်းတၢင်းၼၼ်ႉၼႃႇ ပေႃးႁူႉဝႆႉဢွၼ်တၢင်းၼႆၵေႃႈ ဢေႃႈ ႁဝ်းပႆၵႂႃႇၸွမ်းတၢင်း ႁူႉဝႃႈတီႈၼႆႈမီးၼၢမ်ၼႃႇ တီႈၼႆႈမီးမေႃၸူၵ်ႉတိၼ်ဢေႃႈ တီႈၼႆႈမီးၼၢမ်ဢေႃႈၼႆ ႁဝ်းၵေႃႈယဵပ်ႇလွႆးလွႆးၼႆႉ တီႈၼႆႈမီးၼၢမ် ႁဝ်းယဵပ်ႇလွႆးလွႆး မၼ်းပေႃးၸူၵ်ႉတိၼ်ႁဝ်းႁႅင်းၼၼ်ႉၼႃႇ။ ပေႃးႁဝ်းဢမ်ႇလႆႈႁူႉဝႆႉၼႆၵေႃႈ ပေႃးႁဝ်းၵႂႃႇယဵပ်ႇသႂ်ႇႁႅင်းႁႅင်း ပေႃးၼႆၵေႃႈၸဵပ်းႁႅင်းဢိတ်းၼၼ်ႉၼႃႇ။ ၼႆၵေႃႈ ပေႃးႁဝ်းလႆႈႁူႉဝႆႉဢွၼ်တၢင်း ပေႃးၼႆ ဢေႃႈ ႁဝ်းၸိူဝ်းၼႆႉ မိူၼ်ၵူၼ်းၶဝ်ႈၵၢတ်ႇၵူၺ်းဝႃႈ ၽြႃးပဵၼ်ၸဝ်ႈႁေႃးမႃးတီႈၼၼ်ႈတီႈၼႆႈၼႆႉ မိူၼ်ၸိူင်ႉၵူၼ်းၶဝ်ႈၵၢတ်ႇဝႃႈ မႃးၺႃးၵၼ်ၵူၺ်းဝႃႈ ႁဝ်းၼႆႉတေလႆႈတၢႆၽၢတ်ႇၵၼ်ၵူၺ်းဝႃႈ ၼႆ ႁဝ်းဝူၼ်ႉဝႆႉဢွၼ်တၢင်း ပေႃးၼႆၸိုင် ႁဝ်းႁူပ်ႉထူပ်းမႃးၵေႃႈ မၼ်းပေႃးၸဵပ်းႁႅင်းၼၼ်ႉၼႃႇ မၼ်းပေႃးၸဵပ်းႁႅင်း။ ၵွပ်ႈၼၼ်ၼႆ ပေႃႈမႄႈလုၵ်ႈ ၽူဝ်မေး မိူၼ်ၺႃးၵၼ်ၼႂ်းၵၢတ်ႇ ၵူၼ်းၵႃႉၶၢႆၼႂ်းၵၢတ်ႇ ၵမ်ႈၽွင်ႈ မျၢတ်ႈသုမ်းတိုၼ်း မျၢတ်ႈၵေႃႈပေသုမ်း ၶတ်းၸႂ်လႆႈတိုၼ်းၶိုၼ်းပေႃးယဝ်ႉၼႆ ႁဝ်းလူဝ်ႇလႆႈၶတ်းၸႂ်မႆႈ ႁိုင်လႆႈတိုၼ်းၶိုၼ်းဝႃႈၼႃႇ။ ဢၼ်ၾႆးမႆႈ ၵၢၼ်ၽူဝ်ၵၢၼ်မေးၼႆႉ ဢၼ်တၢႆၽၢတ်ႇၵၼ်ၼႆႉ ဝၼ်းၼၼ်ႉ ပူၼ်ႉမႃးမွၵ်ႈ 10 ပီပၢႆပၢႆၼႆႉ တၵႃႇႁဝ်း တီႈႁဝ်းယူႇတီႈၵဵင်းတုင် မီးၵေႃႉၼႃႇ ၼႆႉဢၼ်တႄႉ မၼ်းၵေႃႈမီးလုၵ်ႈသွင်ၵေႃႉ မီးလုၵ်ႈယိင်းၵေႃႉ လုၵ်ႈၸၢႆးၵေႃႉ လုၵ်ႈဢွၼ်ႇၵေႃႉၼၼ်ႉ လုၵ်ႈဢွၼ်ႇယိင်းၼၼ်ႉ တိုၵ်ႉလႆႈတၢၼ်း 10 တိုၵ်ႉတွၼ်ႈတၢၼ်း ၽႄႈတၢၼ်း 10 တိုၵ်ႉယဝ်ႉၵႂႃႇၵူၺ်း တၢႆ။ ဢဝ်သဵင်ႈၵႂႃႇ မႄႈၶဝ်ၼႆႉ ယွင်ႈယွင်ႈမႃးမႃးဝႆႉတီႈႁိူၼ်း ပႆႇပႅတ်ႈ မႃးယူႇတီႈႁိူၼ်းၼႆႉ မၼ်းတေယူႇၼႂ်းမိူင်းၵူၼ်းၼႆႉ မၼ်းဢမ်ႇၶႂ်ႈယူႇယဝ်ႉဝႃႈ ၵဝ်လူဝ်ႇလၢႆတၢႆၸွမ်းလုၵ်ႈၵဝ်ၵူၺ်းယဝ်ႉဝႃႈ ၽူဝ်ဝႆႉဝၼ်းၵႂႃႇပႅတ်ႈၼၼ်ႉၵေႃႈ ဢမ်ႇလူဝ်ႇၵႂႃႇၸွမ်းမႄႈဢိူၺ်း ၼႆ မၼ်းၵေႃႈၶႂ်ႈၵႂႃႇ ပေႃးၵႂႃႇၽႅဝ် ပႃႇႁဵဝ်ႈ တိုၵ်ႉမီးၽၼ်းၼိူဝ်ၵျွင်းႁဝ်းၵေႃႈဝႃႈ မၼ်းၵေႃႈၵႂႃႇၸွမ်းၽႅဝ်မႃး တီႈပိူၼ်ႈၼေႃႈ။ ပိူၼ်ႈၵေႃႈႁဵတ်းၵွင်ၾႆးလူင်ဝႆႉဢေႃႈ။ ၼႆ ပိူၼ်ႈဢဝ်လုၵ်ႈယိင်းမၼ်းမႃးတၢင်ႇၼိူဝ်ၵွင်ၾႆး မၼ်းတဵၼ်းဢေႃႈ မၼ်းတေၶဝ်ႈၵွင်ၾႆးၸွမ်းလုၵ်ႈဝႃႈၼႃႇ။ တဵၼ်းတဵၼ်းတွၵ်ႇတွၵ်ႇ ဝႅၼ်ၵႂႃႇဝႅၼ်ၵႂႃႇ ၵဝ်တီႉဝႆႉ မႂ်းၸၼ်ဝႆႉ ဢွၼ်ၵၼ်တီႉမၼ်း ၸၼ်မၼ်းဝႆႉဢေႃႈ။ မီးဢၢႆႈလွၵ်ႇလီလွၵ်ႇလၢၵ်ႇၵေႃႉၵေႃႈမီး ပႃႈၼေႃႈ မၼ်း ပႃႈတေၶဝ်ႈတႄႉၼႃႇ ၶဝ်ႈဢႃႈ ၵဝ်တေၶဝ်ႈၼႆ။ ဢၢႆႈၼၼ်ႉၸိုဝ်ႈ ဢၢႆႈတုၺ်ႉၼႆႉ မိူဝ်ႈၸိုဝ်ႈၼႃႇ ဢၢႆႈတုၺ်ႉၼႆႉ ၸိုဝ်ႈၵူၼ်းမိူင်းၼၼ်ႉ မဵဝ်းၼေႃႈ ဢၢႆႈတုၺ်ႉၼႆႉ ဢၢႆႈႁွပ်ႇႁီႈႁွပ်ႇပေမႃးလႄႈ ပေႃးပႃႈၶႂ်ႈၶဝ်ႈတၢၼ်ႇၼၼ်ႉၵေႃႈ ပေႉပဵၼ်ႁိုဝ် ပေႃးၼႆၵႂႃႇဝႃႈ ဢဝ်မၼ်းၶဝ်ႈၵၼ်ႁေ တဵၼ်းၼႃႇ ဢမ်ႇၵႂႃႇၵၼ်ဝႆႉ ဢမ်ႇၶဝ်ႈဝႃႈ ပႃႈၼိုင်ႈၵေႃႈတေၶဝ်ႈ သွင်ၵေႃႈတေၶဝ်ႈၼႆႉ မႃးလႄႈ ဝႃႈၼၼ်ၵေႃႈ ၼႆဝႃႈ ဢၢႆႈႁွပ်ႇပေတီႈၵႂႃႇဝိုတ်ႉထႅင်ႈၼႂ်းၵွင်ၾႆးၸွမ်းလုၵ်ႈၼႆႉ ဝႃႈမႃးလႄႈ ပႃႈၶႂ်ႈၶဝ်ႈတၢၼ်ႇၼၼ်ႉၵေႃႈ မႃးၵေႃႈ ၼႆဝႃႈ ၸၢင်ႈယၢပ်ႇသင်ဢႃႈ ပေႃးၶႂ်ႈၵႂႃႇၼၼ်ႉ ၽႂ်တီႈၵေႃႈဢမ်ႇလႆႈၵေႃႈၼႆ ဢဝ်ၵႂႃႇတီႈဝိုတ်ႉထႅင်ႈၼႂ်းၵွင်ၾႆးၼၼ်ႉၼေႃႈ။ ဢႃႈ လူမ်ႉၵႂႃႇၸႂ် ဢမ်ႇၵႂႃႇ မိူဝ်ႈၵေႃႈဢွၵ်ႇမႃးၼႆ သဵင်ႁွင်ႉသဵင်ႁႆႈ ဢူၼ်ႈဢိၵ်ႇဢႃႈ ဝိုတ်ႉထႅင်ႈၼႂ်းၵႃးဢႃႈ။ တႄႉမၼ်းၼႃႇ ဢမ်ႇႁိုင်ဢႃႈ ဢိၼ်ႇဢဝ် 10 ပီပၢႆ တေႃႈလဵဝ်တိုၵ်ႉမီးယူႇ ပႆႇသဵင်ႈဢိူဝ်ႈ။ သူၵေႃႈယႃႇပေႁဵတ်းၼၼ်ၼႆၵႂႃႇၼေႃႈ။ တၢႆၼႆႉ မၼ်းလူဝ်ႇတၢႆၵူႈၵေႃႉၼႃႇ။ ႁဝ်း မၼ်းဢမ်ႇမီးၽႂ်ၼႃႇ တေလႆႈတၢႆၵူႈၵေႃႉ။ ႁဝ်းၸင်ႇလႆႈ ၼႆဝႆႉ ဢဝ်ဝႆႉၼႂ်းဢူၵ်းၼႂ်းၸႂ်ႁဝ်းႁေ လွင်ႈဝႃႈႁဝ်းၵိူတ်ႇမႃးမိူင်းၵူၼ်းၼႆႉ ႁဝ်းၼႆႉ ဢၵျွင်းဝႃႈ မိူၼ်ၵူၼ်းၵႃႉၶၢႆၼႂ်းၵၢတ်ႇၼၼ်ႉၵေႃႈ ႁဝ်းတေလႆႈၽၢတ်ႇၵၼ်ယူႇဝၼ်းၼိုင်ႈၼႆ ဝူၼ်ႉဝႆႉၼႂ်းၸႂ်ႁဝ်းႁေၼေႃႈ။ ဢၼ်ၼႆႉ ၽေးသေႃးၵ ပရိတေႇဝ တုၵ်ႉၶ တေႃးမၼတ်ႉတ လူင်ၽေး 11 မုၵ်ႉၼၼ်ႉၼႆ ပေႃးႁဝ်းလႆႈႁူႉဝႆႉၸိူင်ႉၼႆ မၼ်းပေႃးမႆႈႁဝ်းႁႅင်း မႆႈတႄႉမႆႈၵူၺ်းၵၼ်ဢိူဝ်ႈၼေႃႈ။ ဢမ်ႇမႆႈလႃႇ ၵူၺ်းၵႃႈ မၼ်းမႆႈဢိတ်းၼိုင်ႈၼႆ ဢၼ်ၼႆႉၵပ်းၵၢႆႇလူၺ်ႈယႃႈယႃ ၸႂ်ႁဝ်းၼႆႉ ၼႆႉ ယႃႇယႃႇႁွင်ႉႁႆႈ ဢၼ်လႆႈႁႆႈသူင်ႇ မႂ်းမႂ်းႁႆႈသူင်ႇၵဝ် ဝၼ်းဝၼ်းၶိုၼ်းၶိုၼ်း သမ်ႉပေႃးဢမ်ႇယဝ်ႉဢမ်ႇပွၵ်ႈသေပွၵ်ႈ ၼႂ်းၶၢဝ်းတၢင်းသမ်ႇသရႃႇလူင်ၼႆႉ ႁဝ်းႁႆႈမႃးၼႆႉ ၼမ်ၼႃႇယဝ်ႉ။ ၼမ်ႉတႃႁဝ်းၼႆႉ သင်ၸိူဝ်ႉဝႃႈ တုင်းဝႆႉ တုင်းဝႆႉ ပေႃးၼႆၸိုင် ယင်းၼမ်လိူဝ်ၼမ်ႉသမုတ်ႉတရႃႇၼႆ ၽြႃးပဵၼ်ၸဝ်ႈႁေႃးဝႆႉ ထမ်းတြႃးဢၼ်ၼႆႉ မီးလၢႆတီႈလၢႆတၢင်းၼေႃႈ။ ဢၼ်ၼႆႉ ၵပ်းၵၢႆႇလူၺ်ႈဝႃႈ ၸိုဝ်ႈႁူဝ်ၶေႃႈထမ်းတြႃး ႁဝ်းဝႃႈ ဢၼ်ၵူၼ်းၺႃးၵၼ်ၼႂ်းၵၢတ်ႇ ၼႆၼႆႉ ႁူဝ်ၶေႃႈတြႃးပွတ်းပွတ်း ဢၼ်ၼႆႉၼေႃႈ။ ၶိုၼ်းဢွၼ်ၵၼ်ဝႃႈၸွမ်းၵၼ်ထႅင်ႈၵမ်းႁေ ႁဝ်းၶၢႆႉၵႂႃႇထႅင်ႈပုၵ်ႈၼိုင်ႈၼေႃႈ။ ပဵၼ်ၵူၼ်းမႃးၼိုင်ႈၸၢတ်ႈ မိူၼ်ၵူၼ်းၶဝ်ႈၵၢတ်ႇလူင် ပေႃႈမႄႈလုၵ်ႈၽူဝ်မေး မိူၼ်ၺႃးၵၼ်ၼႂ်းၵၢတ်ႇ ၵူၼ်းၵႃႉၶၢႆၼႂ်းၵၢတ်ႇ ၵမ်ႈၽွင်ႈမျၢတ်ႈသုမ်းတိုၼ်း ဢမ်ႇမျၢတ်ႈၵေႃႈပေသုမ်း ၶတ်းၸႂ်လႆႈတိုၼ်းၶိုၼ်းပေႃးယဝ်ႉ ၼႆ။ ၵမ်းၼႆႉ ႁဝ်းၵႂႃႇထႅင်ႈပုၵ်ႈ ဝၼ်းၵေႃႈမီးထႅင်ႈပုၵ်ႈၵူၺ်း လူင်ၼႆႉ ပႆႇယဝ်ႉၼႆႉ ပပ်ႉၼႆႉ တူၺ်းလူး ႁဝ်းတေလႆႈတေႃႇထႅင်ႈ 10 ဝၼ်းၵူၺ်းၼႆႉ။ ပေႃးတေႃႇထႅင်ႈ 10 ဝၼ်းၼႆ ယေႃးၵီႇၶဝ်တေဝႃႈႁိုဝ်ၼႆ ငႅဝ် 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 ၼႆ သဵင်ပေႃးလင်ၵၼ် လႆႈ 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 သဵင်ဢမ်ႇပေႃးလင်ၵၼ် လႆႈ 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 ၼႃႇ။ ၵမ်းၼႆႉ ၵႂႃႇထႅင်ႈႁူဝ်ၶေႃႈထႅင်ႈဢၼ် ၸိုဝ်ႈႁူဝ်ၶေႃႈဢၼ်ၸပ်းၼၼ်ႉၵူၺ်းၵွၼ်ႇ တေႃႉၶူဝ်းဢွၵ်ႇပူၼ်ႉၵွင်ၾႆး ၼႃႇ တူၺ်း ၼႃႈလိၵ်ႈ 41 ၶိုၼ်ႈၵႂႃႇႁိမ်းၼိုင်ႈၵူၺ်းၵွၼ်ႇ တေႃႉၶူဝ်းဢွၵ်ႇပူၼ်ႉၵွင်ၾႆး ၼႆဝႃႈ ဝႃႈတူၺ်းလူး တေႃႉၶူဝ်းဢွၵ်ႇပူၼ်ႉၵွင်ၾႆး ၼႆဝႃႈ ဝႃႈတူၺ်း ယၢမ်းၽွင်းၾႆးမႆႈဝၢၼ်ႈ လၼ်ႇၵၼ်ၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ။ ယၢမ်းၽွင်းၾႆးမႆႈဝၢၼ်ႈ လၼ်ႇၵၼ်ၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ။ ဝႃႈထႅင်ႈၵမ်း ဝႃႈႁိုင်ၸပ်းသူပ်းလီလီ။ ယၢမ်းၽွင်းၾႆးမႆႈဝၢၼ်ႈ လၼ်ႇၵၼ်ၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ။ ဝႃႈၸွမ်းၵၼ်တူၺ်းသွင်ၵမ်း။ ယၢမ်းၽွင်းၾႆးမႆႈဝၢၼ်ႈ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ။ ယၢမ်းၽွင်းၾႆးမႆႈဝၢၼ်ႈ တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ ၼႆ။ ယၢမ်းၽွင်းၾႆးမႆႈဝၢၼ်ႈဝႃႈ လၼ်ႇၵၼ်ၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ ၼေႃႈ။ ယၢမ်းၽွင်းၾႆးမႆႈဝၢၼ်ႈၼႆ ပေႃးဝႃႈထိုင်မႃးၶၢဝ်းမႆႈ ပေႃးၼႆ ႁဝ်းၵေႃႈယၢမ်ႈႁၼ်ၼႂ်းၶၢဝ်ႇလႄႈသင် ဢၼ်မႆႈၵႂႃႇ တႂ်ႈႁူတႂ်ႈတႃႁဝ်း ပၢၵ်ႇၼႃႈပၢၵ်ႇတႃႁဝ်းၼႆၵေႃႈႁၼ်ၼေႃႈ။ ၾႆးမႆႈဝၢၼ်ႈၼႆႉ ၾႆးမႆႈဝၢၼ်ႈၼႆႉ ၵမ်းပေႃးထိုင်ၶိင်ႇႁွၼ်ႉၶိင်ႇမႆႈမႃး လိူၼ် 3 လိူၼ် 4 လိူၼ် 5 ၵႂႃႇ ၸိူဝ်းၼႆႉ ပေႃးၼႆၸိုင် ၾႆးမႆႈၵျွင်းတီႈၼၼ်ႈဝႃႈ ၾႆးမႆႈဝၢၼ်ႈတီႈၼၼ်ႈဝႃႈ မႆႈဝၢၼ်ႈတီႈၼႆႈဝႃႈၼႆ ၵႆႉၵႆႉၵမ်းၵမ်းယိၼ်းၼၼ်ႉၼႃႇ ၵမ်းၵမ်းယိၼ်း။ ၼႆဝႃႈ ယၢမ်းၽွင်းၾႆးမႆႈဝၢၼ်ႈၼိုင်ႈလုၵ်ႈၼႆႉ ၼႆဝႃႈ ဝၢၼ်ႈၼိုင်ႈလုၵ်ႈၼႆႉ ၾႆးမႆႈယဝ်ႉ ယၢမ်းမိူဝ်ႈၽွင်းၾႆးမႆႈဝၢၼ်ႈယူႇၼၼ်ႉၼႆ သၽႃႇဝၾႆးၼႆႉ ပွင်မႆႈဝၢၼ်ႈမႆႈဝဵင်းၼႆ မၢင်ပွၵ်ႈၵေႃႈ သႂ်ႇၽိုၼ်းသႂ်ႇၾႆးဝႆႉသေလႄႈၼႆ သမ်ႉတၼ်းလႆႈမွတ်ႇၽိုၼ်းမွတ်ႇၾႆး ၵႂႃႇႁဵတ်းၵၢၼ် ၵႂႃႇႁဵတ်းႁႆႈႁဵတ်းသူၼ်ၼႆ ၾႆးၼၼ်ႉ လူလူမ်ထူဝ်းမႃးၼႆၵေႃႈ ၾႆးၼႂ်းမုၵ်ႉၼၼ်ႉ လုၵ်ႉၶိုၼ်ႈမႃးသေလႄႈ မႆႈၵေႃႈမီး။ မၢင်ပွၵ်ႈ ၾႆးၼႂ်းထိူၼ်ႇၼႂ်းၶိူဝ်းသေလႄႈ လၢမ်းမႃးသေလႄႈ မႃးၸပ်းသႂ်ႇႁိမ်းဝၢၼ်ႈႁိမ်းၶူင်ႇသေလႄႈ ဝႆႈၵႂႃႇ မႆႈၵႂႃႇၵေႃႈမီး။ ယဝ်ႉ မၢင်ပွၵ်ႈ ၾႆးတိုၵ်ႉမႆႈတီႈၵူင်တီႈၵႆယူႇ ၵူၺ်းၵႃႈ လူမ်းသမ်ႉထူဝ်းမႃး ပိဝ်မႃးၵၢင်ႁၢဝ်သေလႄႈ မႃးမႆႈ မႃးတူၵ်းသႂ်ႇႁေႃသႂ်ႇႁိူၼ်းသေၵေႃႈမီးၼႆ။ ၾႆးမႆႈဝၢၼ်ႈၼႆႉ ပဵၼ်မႃးၸိူင်ႉၼၼ်ယဝ်ႉ။ ၵူၺ်းဝႃႈ လွင်ႈဝႃႈ ၾႆးမႆႈဝၢၼ်ႈၼႆႉ ၼႆ ၵမ်ႈၼမ်ၼမ် တၵႃႇၶဝ်ၵေႃႈ တေယၢမ်ႈႁၼ်မႃး ယိၼ်းမႃး ၾႆးၼႆႉ ပွင်မႆႈႁိူၼ်းတၢင်းႁွင်ႇၼၼ်ႉလႄႈ မႆႈႁိူၼ်းတၢင်းႁွင်ႇ တေမႆႈၵႂႃႇလွႆးလွႆး မႆႈၵႂႃႇတၢင်းၸၢၼ်းမၼ်း ၸႂ်ႈၼေႃႈ လီဢၢမ်းၼႃႇၼေႃႈ။ ပွင်မႆႈတၢင်းႁွင်ႇ ႁိူၼ်းလင်တၢင်းႁွင်ႇ ပေႃးၼႆၵေႃႈ ပိဝ်လူင်းၶိုၼ်ႈၵႂႃႇ ၶိုၼ်ႈၵႂႃႇ မႆႈတၢင်းၸၢၼ်း လုၵ်ႉတၢင်းၸၢၼ်း ၶိုၼ်ႈၵႂႃႇတၢင်းဢွၵ်ႇတၢင်းတူၵ်းၼႆ ၵမ်ႉဝႆႉ ဝႃႈၸွတ်ႇဝၢၼ်ႈဝႆႉမူတ်းဢႃႈၼႃႇ မႆႈလူင်းၵႂႃႇဝႆးၼႃႇ။ ၾႆးမႆႈဝၢၼ်ႈၼႆႉ ယၢမ်းၽွင်းၾႆးမႆႈဝၢၼ်ႈၼႆႉ မိူဝ်ႈပူၼ်ႉမႃး ၶႂ်ႈမွၵ်ႈ 20-30 ပီယူႇ မိူဝ်ႈၾႆးမႆႈမိူင်းမိၵ်ႈထီႇလႃႇၼႆႉ ဝၼ်းၼၼ်ႉ ၸဝ်ႈၶူးၶဝ် တိုၵ်ႉၵႂႃႇသွၼ်လိၵ်ႈၵႂႃႇ မိၵ်ႈထီႇလႃႇၼႆႉ ၾႆးမႆႈ ဢလူဝ်း ပွၵ်ႉၶွင်ၼႆႉ မိူင်းမိၵ်ႈထီႇလႃႇၼႆႉ ၾႆးမႆႈၵႂႃႇၼႆႉ သၢမ်ပုၼ်ႈၼႆႉ ၶႂ်ႈမႆႈမိူင်းၶဝ်ၵႂႃႇပုၼ်ႈၼိုင်ႈ မိူဝ်ႈၼၼ်ႉၼႃႇ။ ယေႃးၵီႇၸႃႉၶဝ်လဵၵ်ႉၼႆႉ ယင်းလႆႈပႆၵိူတ်ႇၵၼ်ၼႃႇ။ ပွင်ႇဝႃႈ ႁဝ်းၸင်ႇလႆႈထဝ်ႈၼၼ်ႉၼႃႇၼေႃႈ။ ပႆၵိူတ်ႇ ၵမ်းၼႆႉ သမ်ႉပဵၼ်ၽွင်းႁဝ်းၵႂႃႇတုင်းသွမ်းဢႃႈ၊ ႁဝ်းသွင်ပႃး ႁဝ်းၵႂႃႇတုင်းသွမ်း ၾႆးမႆႈဝၢၼ်ႈ ႁဝ်းၵႂႃႇတုင်းသွမ်းမႃး မၼ်းတေမွၵ်ႈ 10 မူင်းၼႆႉၼႆႉ၊ 10 မူင်းၼႆႉ သွမ်းၵေႃႈ ႁဝ်းလႆႈမႃးၵၼ်ၼႃႇ၊ မႃးၸုတ်ႇတူၺ်းၾႆးၼႆႉၼေႃႈ။ ၸွင်ႇဢဝ်ၾႆးၼႆႉ ပွင်မႆႈပေႃးၼႆ မၼ်းၸင်ႇဝႃႈ မိူဝ်ႈၵႆႈဢႃႈ မၼ်းမႆႈၶိုၼ်းၼႆယဝ်ႉၼႆ။ လဵၵ်းၽိူၵ်ႇလူင်လႅင် ၸုင်းၸုင်းၶိုၼ်ႈၵႂႃႇ ၶိုၼ်ႈၵႂႃႇတူၵ်းသႂ်ႇတိၼ်ၵလွင်ႈ ၼႆၵေႃႈ ၶိုၼ်းသိုပ်ႇမႆႈၵႂႃႇ။ ပေႃးတီႈၼၼ်ႈ လုၵ်ႉၶိုၼ်ႈမႃး ၶိုၼ်းပိဝ်လူင်းၵႂႃႇထႅင်ႈဢိတ်း ၵႂႃႇမႆႈထႅင်ႈတီႈဢိတ်း ၼၼ်ႉမႆႈလူင်းၵႂႃႇတိၵ်းတိၵ်းဢႃႈ မႆႈဢႃႈ။ ပေႃးမႆႈၸိူင်ႉၼၼ် ၵူၼ်းဢၼ်ယူႇၸိူင်ႉၼၼ်ႁိုဝ်ၼႆ ႁဝ်းပိုတ်ႇတူၺ်းၶဝ်ၼေႃႈ။ ၸွင်ႇဝႃႈ ႁဝ်းၵေႃႈယၢမ်ႈႁၼ်ၼႂ်းပွၵ်ႈၾႆးမႆႈမၼ်းၼေႃႈ မိူင်းတႆးႁဝ်းမၼ်းလႃႇလီမီးလူင်။ ၸွင်ႇၶူဝ်းၸၵႃႇၶူဝ်းၼႆႉ ၵူၼ်းဢၼ်ယူႇႁိမ်းႁွမ်းၸိူင်ႉၼၼ် ၵမ်ႈၽွင်ႈၵေႃႈ ႁိမ်ဢဝ်ၶူဝ်းၼေႃႈ။ ၶူဝ်းၼႆႉ ပိူၼ်ႈဢဝ်ပႅတ်ႈတီႈလႂ် ဝိုတ်ႉတူၵ်းၼမ်ႉမေႃႇတႄႉတႄႉ ဢဝ်ဝိုတ်ႉတူၵ်း ပိုတ်ႉတူၵ်းၼႂ်းၼမ်ႉမေႃႇၶဝ်ၼႃႇ။ ၵမ်ႈၽွင်ႈၵေႃႈ မႃးတဵင်ႇၵႂႃႇၼႃႇ။ ဢၼ်ၼႆႉၼႃႇ ဢဝ်ထၢင်ႇပဵၼ်ၶူဝ်းၶဝ် ဢမ်ႇၸႂ်ႈ ၼႆႉ ၸႂ်ႈၵူၼ်းၶဝ်ၼၼ်ႉၼႆ ၸုၵ်းတူၺ်း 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 ထိုင်ၵႂႃႇ 12 မူင်းပၢႆၼႃႇ။ ႁဝ်းပွၵ်ႈမႃးၶိုၼ်းၼေႃႈ။ ၽူဝ်ပွၵ်ႈမႃးၽႅဝ်ၵျွင်းၼႃႇ မုၼ်ၸဝ်ႈႁဝ်းလႃႇ မုၼ်ၸဝ်ႈႁဝ်းလႃႇ။ ၸဝ်ႈဝႃႈ ၸဝ်ႈၵဝ်ႇႁွပ်ႇသေပိတ်ႉဝႆႉ ဢမ်ႇႁူႉၵူၺ်း။ ဢဝ်တူၺ်း မၼ်းလီတူၺ်းဝႆႉၵွၼ်ႇၼေႃႈ။ ၸႂ်ၵေႃႈဢမ်ႇလီ ႁွပ်ႇသေပိတ်ႉဝႆႉ တူၺ်း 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 တူၺ်းၼႆႉ ထိုင် ၽူဝ်မႃးၽႅဝ်ၵျွင်း 12 မူင်း ဢၢႆႈတႆးဝၢၼ်ႈၸိူဝ်းၼႆႉ ႁဵတ်းသင်သူၵႂႃႇလႄႈၼႆႉ။ ဢေႃႈ ၶႃႈၶဝ်ၵႂႃႇတုင်းသွမ်း ႁဵတ်းသင်တုင်းသွမ်းမႃးၶိင်ႇၼႆႉလႃႇ။ ၸဝ်ႈသြႃႇ မိူဝ်ႈၵႆႈၾႆးမႆႈၶႃႈ ၶဝ်ၵႂႃႇၸုၵ်းတူၺ်း ယၢမ်ႈႁၼ်ၼႆပေႃး မိူင်းတႆးႁဝ်းၾႆးမႆႈပေႃးၶႃႈ ၸဝ်ႈသြႃႇ ၼႆႉ။ ႁဝ်းၵေႃႈ ယၢမ်ႈႁၼ်ၼႆပေႃး မိူင်းတႆးႁဝ်းၼႆႉ ၾႆးတိုၼ်းမႆႈပေႃး မႆႈမိူင်းမၢၼ်ႈၵူၺ်း ၸဝ်ႈသြႃႇ ဢဝ်ဝႃႈၼႆၼေႃႈ။ မၼ်းလၢပ်ႇဢၼ်ႁဝ်းပဵၼ်ၸဝ်ႈၵေႃႈ ၵႂႃႇႁႃသတ်းၶဝ်ႈႁိုဝ် ၼႆဝႃႈ။ ႁဝ်းၵေႃႈ ၵႂႃႇဢဝ်သီႇပီႇထႃႈ သုင်းသွမ်းႁႃႉယဝ်ႉ။ ၺႃးမုၼ်ၸဝ်ႈမၼ်းလႃႈ ၶဝ်ယၢမ်ႈႁၼ်တႄႉလႄႈ ၾႆးမႆႈၼႆႉ ဢမ်ႇၸႂ်ႈ။ လူဝ်ႇပွၵ်ႈၼၼ်ႉၼႆႉ ထိုင်ၸႂ်ထိုင်ၶေႃးလီၼႃႇ။ ႁၼ်ၾႆးမႆႈၼႆႉ ဢဝ်ၶူဝ်းပိူၼ်ႈဝိုတ်ႉတူၵ်းၼမ်ႉမေႃႇၼႆႉ။ ၾႆးမႆႈၼႆႉ ပဵၼ်ၸိူင်ႉၼၼ် မၼ်းၵိုင်ႉၵၢင်ႉမႃးဝႆးဝႆး မၼ်းမႆႈ မႆႈ မၢင်ပွၵ်ႈၵေႃႈ ၶိုၼ်းပိဝ်မႆႈ ၶိုၼ်းမႆႈ ၶိုၼ်း မၼ်းဝႆးၼႃႇၵႂႃႇ မၼ်းထိုင်ႁႂ်ႈၵႃႈႁိုဝ်ၼႆၵႃႈ။ ၵွပ်ႈပိူဝ်ႈၼၼ် ယၢမ်းၽွင်းၾႆးမႆႈဝၢၼ်ႈ ၼႆဝႃႈ ယၢမ်းၽွင်းၾႆးမႆႈဝၢၼ်ႈ လၼ်ႇၵၼ်ၶၢႆႉဢဝ်ၶူဝ်း ၼႆဝႃႈ။ ႁဝ်းႁူႉဝႃႈ ၾႆးမႆႈတင်းႁူဝ်ဝၢၼ်ႈယဝ်ႉ ၾႆးၼႆႉမႆႈမႃးတင်းႁူဝ်ဝၢၼ်ႈယဝ်ႉ ပေႃးႁူႉပေႃးၼႆၵေႃႈ မႆႈ ၾႆးၼႆႉတေလၢမ်းမႃး လၢမ်းမႃး မၼ်းၵႂႃႇတၢင်းလႂ် တေမႃးမႆႈႁိူၼ်းႁဝ်းၵေႃႈ။ ၽွင်းၼၼ်ႉ ႁူႉဝႃႈ ၾႆးမႆႈတင်းႁူဝ်ဝၢၼ်ႈယဝ်ႉ ပေႃးၼႆၵေႃႈ ႁဝ်းယူႇတၢင်းႁၢင်ဝၢၼ်ႈ မိူဝ်ႈၾႆးပႆႇထိုင်ႁိူၼ်းႁဝ်းၼၼ်ႉ ပေႃးၼႆၸိုင် ႁဝ်းၶႃႈ လူဝ်ႇလႆႈလၼ်ႇၵၼ်ၶၢႆႉဢဝ်ၶူဝ်းႁဝ်း ၼႆဝႃႈ။ ၶူဝ်းၼမ်ႉပၢတ်ႈၼိုင်ႈ ဢၼ်ဢယေးယႂ်ႇလိူဝ်ပိူၼ်ႈၼႆႉ ႁဝ်းလူဝ်ႇလႆႈၶၢႆႉၶူဝ်းငိုၼ်းၶူဝ်းၶမ်းႁဝ်း ၼၼ်ႉၼေႃႈ။ ပေႃးႁဝ်းလႆႈၶူဝ်းငိုၼ်း တၼ်းလႆႈၶူဝ်းငိုၼ်းၶူဝ်းၶမ်းႁဝ်းၼႆၵေႃႈ ပေႃးဝႃႈၾႆးမႆႈႁိူၼ်းႁဝ်းၵႂႃႇယဝ်ႉ ပေႃးၼႆၵေႃႈ ႁဝ်းၶိုၼ်းၵႂႃႇတႄႇႁိူၼ်းမႂ်ႇထႅင်ႈပွၵ်ႈၼႆၵေႃႈ ႁဝ်းတေသၢၵ်ႈသႃႇဢိတ်း မီးငိုၼ်းမီးၶမ်း တႃႇသိုဝ်ႉမႆႉသိုဝ်ႉၶႃး သိုဝ်ႉလဵၵ်း ၼၼ်ႉၼႃႇ။ ယဝ်ႉ ပေႃးတၼ်းလႆႈၽႃႈႁူမ်ႇၶူဝ်းၼွၼ်း ပေႃးၼႆၵေႃႈ တၼ်းလႆႈၽႃႈႁူမ်ႇၶူဝ်းၼွၼ်းၼႆၵေႃႈ ႁဝ်းၵႂႃႇတႄႇႁိူၼ်းမႂ်ႇ ႁဝ်းၵေႃႈ ၽႃႈႁူမ်ႇၶူဝ်းၼွၼ်းႁဝ်းၼႆႉ ႁဝ်းဢမ်ႇလႆႈသိုဝ်ႉယဝ်ႉၼေႃႈ၊ ႁဝ်းသၢၵ်ႈသႃႇ ဢမ်ႇလႆႈသိုဝ်ႉယဝ်ႉ။ သင်ၸိူဝ်ႉဝႃႈ ၵၢမ်ႇလီသေလႄႈ လႆႈပႃးၶဝ်ႈသၢၼ်ၶဝ်ႈပိူၵ်ႇႁဝ်းၼႆၵေႃႈ ၶႅၼ်းႁႃတီႈဝႃႈဢမ်ႇမီး။ သင်ဝႃႈ ၶတ်းၸႂ်ႁိမ်ဢဝ် လႆႈပႃးမေႃႈပႃးဝၢၼ်ႇႁေလႄႈ လႆႈပႃးဢၼ်ႁုင်ၼိုင်ႈၶႅၼ်းလီ ၶႂ်ႈဝႃႈတႄႉ လၼ်ႇၵၼ်ၶၢႆႉဢဝ်ၶူဝ်းၼႆဝႃႈ တေလႆႈၶၢႆႉဢဝ်ၶူဝ်းလဵင်ႉႁဝ်း ဢၼ်မီးၼႂ်းႁေႃၼႂ်းႁိူၼ်းႁဝ်းၼၼ်ႉ ဢွၵ်ႇႁိူၼ်းႁဝ်း ၼႆဝႃႈ။ ယႃႇပေၵုမ်ႇငဝ် ၸိုဝ်ႈၸိုဝ်ႈ ငိူဝ်ႈငိူဝ်ႈ ငဝ်ငဝ်သေလႄႈ ၵုမ်ႇတူၺ်းၾႆး ၸိူင်ႉၼင်ႇၸဝ်ႈမႃႇလႃႇယူႇ။ ယႃႇပေၵႂႃႇၵုမ်ႇငိူဝ်ႈတူၺ်းၵႂႃႇ ၶႂ်ႈဝႃႈၼႆၼႃႇ။ လူဝ်ႇလႆႈၶၢႆႉၶူဝ်းႁဝ်းဢႃႈ၊ ၶၢႆႉၶူဝ်းႁဝ်းဢႃႈ။ ၶၢႆႉၶူဝ်းဢွၵ်ႇၸိူင်ႉၼၼ်ၼႆႉ။ ပေႃးၸိူင်ႉၼၼ် ပေႃးဝႃႈႁဝ်းလႆႈၶူဝ်းဝႆႉ ပေႃးၼႆ ၾႆးထိုင်မႃးတီႈဝၢၼ်ႈ ထိုင်မႃးတီႈႁိူၼ်းႁဝ်းယဝ်ႉ မႆႈမႃး မႆႈမႃးလွႆးလွႆး ပေႃးၼႆၸိုင် ပေႃးမႆႈမႃးလွႆးလွႆး ပေႃးၼႆၸိုင် မၼ်းတေမႃးမႆႈႁိူၼ်းႁဝ်း။ ၽွင်းမိူဝ်ႈမႃးမႆႈႁိူၼ်းႁဝ်း ၶူဝ်းႁဝ်းပေႃးဢွၵ်ႇမူတ်းယဝ်ႉၼႃႇ ၶိုတ်းႁိူၼ်းပဝ်ႇၼႆႉ။ ပေႃးၼၼ် ပေႃးဝႃႈဝၢႆးၾႆးမႆႈၵႂႃႇယဝ်ႉ ႁဝ်းၶႂ်ႈယူႇတီႈၼၼ်ႈၶိုၼ်းၼႆၵေႃႈ ႁဝ်းလူဝ်ႇမႄးပတ်းမႄးၽဵဝ်ႈသေလႄႈ ယူႇငၢႆႈငၢႆႈလူမ်လူမ် ႁဵတ်းႁိူၼ်းမႂ်ႇမႂ်ႇႁေၵူၺ်းၼေႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇဢမ်ႇၶႂ်ႈယူႇတီႈၼၼ်ႈယဝ်ႉ ၸဝ်ႈၵဝ်ႇၶႂ်ႈၵႂႃႇယူႇတၢင်ႇတီႈတၢင်ႇလႅၼ်ၼႆၵေႃႈ ပႃးဢဝ်ၶူဝ်းႁေႃၶူဝ်းႁိူၼ်း ဢၼ်ႁဝ်းႁႃဝႆႉ တင်းမူတ်းတင်းသဵင်ႈၸိူဝ်းၼၼ်ႉသေလႄႈ ၵႂႃႇတီႈႁိူၼ်းမႂ်ႇၼႆၵေႃႈ တေလႆႈငၢႆႈလူမ်ၸႂ်ၼႆဝႃႈၼႃႇ။ လၼ်ႇၵၼ်ၶၢႆႉဢဝ်ၶူဝ်းၼႆဝႃႈၼႃႇ လၼ်ႇၵၼ်ၶၢႆႉဢဝ်ၶူဝ်း ၼႆႉပဵၼ်ဢုပမႃႇတီႈတႅၵ်ႈမၼ်းၵူၺ်း ၼႆ ၽြႃးပဵၼ်ၸဝ်ႈႁေႃးဝႆႉ။ ႁိူၼ်းၼႆႉပဵၼ်ႁိူၼ်းၽႂ်ၼႆ ႁိူၼ်းၶၼ်ႇထႃႇတူဝ်ႁဝ်းၼႆႉဝႃႈ ႁိူၼ်းၼၢႆးယေႃးၵီႇၶဝ် ႁိူၼ်းၸဝ်ႈမႃႇလႃႇၶဝ် ႁိူၼ်းလုင်းပိင်ႇၺႃႇၶဝ် ႁိူၼ်းၸဝ်ႈလူင်ၶဝ်ၼႆႉၼႃႇ ႁိူၼ်းသူၸိူဝ်းၼႆႉသဵင်ႈသဵင်ႈ ႁိူၼ်းတူဝ်ႁဝ်းၼႆႉ ၾႆးမႆႈၵူႈဝၼ်းၵူႈဝၼ်းဝႃႈၼႆ မႆႈဢမ်ႇမႆႈပေႃးၼႆ ၼၢႆးႁဝ်းၶဝ်ၶိုၼ်းတူၺ်းတူဝ်ၼၢႆးႁဝ်းၶဝ်လႄႈၼေႃႈ။ မိူဝ်ႈႁဝ်းဢသၢၵ်ႈ 18 လႆႈၶွင်ၼေႃႈ ၼၢၼ်ႇႁဝ်းၼႆႉၵေႃႈ ၶဵင်ႇတိင်းၼိင်းႁေ ၶူၼ်ႁူဝ်ႁဝ်းၵေႃႈ လမ်ၵႂၢမ်းငွမ်းႁေ ပေႃးႁဝ်းၸုၵ်းၼႆၵေႃႈ သိုဝ်ႈသႅတ်ႉၼႆၼေႃႈ။ မၢၵ်ႇႁႅင်းလူင်ႁဝ်းၼႆၵေႃႈ ပေႃးႁၼ်မွၵ်ႈဝူဝ်းဢၼ်လႅၼ်ႈလူင်းမႃး ပေႃးၼႆ မႃးၵမ်ႁူဝ်ဝူဝ်းဝႆႉ ႁၢင်ဝူဝ်း သမ်ႉပေႃးၶႂ်ႈၵိုတ်းလူင်းၵႂႃႇၼေႃႈ။ တၢင်းႁႅင်းႁဝ်းၵေႃႈ ၶွင်မိူဝ်ႈလဵဝ် ဢသၢၵ်ႈႁဝ်းယႂ်ႇမႃး မိူဝ်ႈလဵဝ် ၶွင်ၼမ်ႉပၢၼ်ႇၼိုင်ႈ ၶၢၼ်ႁဝ်းသိုဝ်ႈသႅတ်ႉၵူႈပွၵ်ႈ ဢၼ်ၶႂ်ႈတူင်ႇတူင်ႇမႃးႁေ ငေႃးလွၼ်ႉတွၼ်ႇမႃးႁေ ၾႆးမႆႈလႅင်ငေႃးၼၼ်ႉ ၾႆးမႆႈဢႃႈ ၾႆးမႆႈဝၢၼ်ႈႁဝ်းၼၼ်ႉ ၾႆးမႆႈႁိူၼ်းႁဝ်းၼၼ်ႉ ၶၢၼ်ႁဝ်းၵေႃႈငေႃးမႃးႁေ ၵမ်းၼႆႉ ဢႅဝ်ၵေႃႈ မၼ်းတေၸၢင်ႈၸုၵ်းသိုဝ်ႈသႅတ်ႉၼႃႇ ၸုၵ်းသိုဝ်ႈသႅတ်ႉ တေႃႈလဵဝ် ၵႂၢမ်းၵေႃႈငေႃးဢွၵ်ႇမႃးႁေ ၼင်ႇပိူၼ်ႈဢၼ်ပိူၼ်ႈငွႆးၼူၵ်ႉဢွင်ႇ ပိူၼ်ႈဢၼ်ၶျွင်းတူၺ်းၼူၵ်ႉ ပိူၼ်ႈဢၼ်ၶျွင်းတူၺ်းပွႆး ၵၢင်လင်ဢၼ်ၵေႃႈ ၵႂၢမ်းမႃးႁေ ၼၼ်ႉၵေႃႈ ၾႆးမႆႈဢၼ်ၼၼ်ႉ ၾႆးမႆႈႁိူၼ်းႁဝ်းဢၼ်ၼၼ်ႉ ၵႂၢမ်းမႃးႁေ လၼ်ႇတေပွင်ႇၶႅၼ်ႇႁဝ်းၵေႃႈ မိူဝ်ႈၵူႈပွၵ်ႈတႄႉ သင်လဝ်ႈလိုင်ႈလိုတ်ႈ မႆႈႁၢင်ႈလီဝႆႉၼေႃႈ။ ပေႃးမႃးတႃလူးသိၼ်း ပေႃးၼႆ တႃ ပေႃးၼႆ တူၺ်းၶႅၼ်ႇႁဝ်းၼႆႉ ပေႃးလိုင်ႈလိုတ်ႈ မႆႈပေႃးႁၢင်ႈလီဝႆႉမိူဝ်ႈလႃႇ တႃလဵဝ်ႁဵဝ်ႇထီႉယီႈၼႃႇ။ ၼၼ်ႉၵေႃႈ ၾႆးမႆႈၵၼ်ၼၼ်ႉ မႆႈတူဝ်ႁဝ်းဢႃႈ။ တူၺ်းၽၢႆႇတႂ်ႈငွၵ်းသွၵ်ႇႁဝ်းၼႆႉ ပေႃးၼႆ တွင်ႉလီ ၶႅၼ်ႁဝ်းၼႆႉ ၶွင်သမ်ႉယွၼ်ႇယွၼ်ႇလူင်းမႃးဢိတ်းၼႆႉ ႁဵဝ်ႇႁဵဝ်ႇလူင်းမႃးဢိတ်းၼႆႉ ဢၼ်ၵေႃႈ ၾႆးမႆႈဢႃႈ ၵိုတ်းဢၼ်ႁဵဝ်ႇငႆႈၼၼ်ႉ မႆႈ ဢၼ်ထၢင်ႇၸႅင်ႈလီ ၼႃႈႁဝ်းၼႆႉ ၼေႃႈ ၼႃႈႁဝ်းၼႆႉ မိူၼ်ၸိူင်ႉၼႆ သင်တႃၶႂ်ႈၶႅမ်ႉၶႅမ်ႉဝႆႉၵွၼ်ႇ တီႈတႃႁဝ်းၼႆႉ သမ်ႉႁဵဝ်ႇထီႉယီႈၵေႃႈမီးၼႃႇ ႁဵဝ်ႇထီႉယီႈ ႁႂ်ႈမႃးမိူၼ်ႁွႆးၼူၵ်ႉၵဵဝ်ႇၼႃႇ ၼႃႈယွင်ႇဢသၢၵ်ႈယႂ်ႇၵႃႈႁိုဝ်တႄႉတႄႉၼၼ်ႉ တူၺ်း ၼူၵ်ႉၵဵဝ်ႇတၼ်းမႃးယၢႆးမိူၼ်လႄႈၵေႃႈဢမ်ႇႁူႉ ၼႃႈပိူၼ်ႈႁွႆးၼူၵ်ႉၵဵဝ်ႇသဵင်ႈၼၼ်ႉၼႃႇၼႆႉ ၼႃႈႁဝ်းၼႆႉၵေႃႈပဵၼ်ႁွႆး ပဵၼ်ႁွႆးၼူၵ်ႉၵဵဝ်ႇ ႁွႆးၵႃႈသဵင်ႈၼႆႉ ဢၼ်ၼၼ်ႉၵေႃႈၾႆးမႆႈၼႃႇ ပေႃးၾႆးမႆႈမၼ်းၵေႃႈဢမ်ႇႁဵဝ်ႇၵၼ်ၼႃႈႁဝ်းၼႆႉၼေႃႈ ၵမ်းၼႆႉၶိုၼ်းတူၺ်း ႁူႁဝ်းဢႃႈ တႃႁဝ်း ၼႃႈႁဝ်း တႃႁဝ်း ၾႆးမႆႈ ဢၼ်မႆႈထၢင်ႇၸႅင်ႈၼႂ်းၼႃႇဢလႃးၼႆႉ ၶူၼ်ႁူဝ် ၶူၼ်ႁူဝ်ႁဝ်း ဢၼ်လမ်ၵႂၢမ်းငွမ်းၼၼ်ႉၼႃႇ ဝႃႈၼႃႇ သင်ၸိုဝ်ႈၸႂ်ႈ ဢသမ်ႇပလမ်ၼင်ႇၵွၼ်ႇ ဝီၶႂ်ႈၸႂ်ႈၸႂ်ႈဝႆႉၼၼ်ႉ ၸၢၼ်ႈၸွၵ်းၵေႃႈၸွၵ်း မိူၼ်မႄႈမၢၼ်ႈၶဝ် မိူဝ်ႈလဵဝ် ၸၢၼ်ႈၶူၼ်ႁူဝ်ၶဝ်ယၢဝ်း ပေႃးဝီမၢင်လူင်းဢႃႈ ၽႅဝ်တွင်ႇၼွင်ႉၶဝ် ပေႃးတူၺ်းလူင်း ၶူၼ်ႁူဝ်ၶဝ်ယၢဝ်းယၢဝ်းၼေႃႈ တေႃႈလဵဝ်ၼႆႉ ၶွင်ၼေႃႇႁဝ်းၸိူဝ်းၼႆႉၵေႃႈၼႃႇ ၼၢႆးၶဝ်ၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ ဢၢႆႈၵိင်ႇလမ်ၵႂၢမ်းငွမ်း ဝႃႈလႃႈ လၵ်ႉယွမ်ႉဝႆႉ ဢမ်ႇႁူႉၵွၼ်ႇ ၼေႃႈ လၵ်ႉယွမ်ႉဝႆႉၵေႃႈ ဢမ်ႇႁူႉၵွၼ်ႇ ၼႆႉၾႆးမႆႈဢႃႈ မၼ်းၸႂ်ႈသင် ဢၼ်မႆႈဢၼ်ထူးသၢၼ်းထႅင်ႈမဵဝ်း ၵမ်းၼႆႉ ၶဵဝ်ႈဢၼ်ႁဝ်းၵေႃႈ ၵၼ်းထူဝ်းၵူႈဝၼ်း ၵူႈဝၼ်း ၾႆးမႆႈမႃးၵူႈဝၼ်း ၵူႈဝၼ်းၼေႃႈ ၼေႃႈ မႆႈမႃးၵူႈဝၼ်း ၵူႈဝၼ်း သမ်ႉမႃးႁူင်ႈႁေဝႃႈ သင်ဝႃႈၵႂႃႇႁူင်ႈတၢင်းႁိမ်း ဢၼ်ၶဵဝ်ႈလူင်ၶႅၼ်းၼႆႉ မႃး ယႃႇမႃးႁူင်ႈပၢၵ်ႇၽၵ်းတူဝႃႈ မႃးႁူင်ႈပၢၵ်ႇၽၵ်းတူဝႃႈ ပၢၵ်ႇၽၵ်းတူလူင် ၽၵ်းတူလူင် မီးၵေႃႈမီး ဢၼ်ပိၵ်ႉဢႃႈ ၽၵ်းတူၼႃႇ ပေႃးမႃးၵိၼ်ၵေႃႈ ယၢပ်ႇယၢပ်ႇယဵၼ်းယဵၼ်း ဢၼ်ၼႆႉ သူထၢင်ႇပဵၼ်သင်ၼႃႇ ၾႆးမႆႈဝႃႈၼႆ ၾႆးမႆႈဝၢၼ်ႈႁဝ်းၼႃႇ ၼႆဝႃႈ တီႈတူဝ်ၼႆႉ ၽွင်းမိူဝ်ႈၾႆးတိုၵ်ႉမႆႈယူႇၸိူင်ႉၼႆ တီႈဝႃႈ တီႈတူဝ်လူင်ႁဝ်းၼႆႉၼႃႇ ဝၢၼ်ႈႁဝ်း ႁိူၼ်းႁဝ်းၼႆႉ ႁိူၼ်းႁဝ်းၼႆႉၼေႃႈ ႁိူၼ်းႁဝ်း မိူဝ်ႈၾႆးတိုၵ်ႉမႆႈယူႇ ပွင်ႇဝႃႈ တူဝ်ႁဝ်းၼႆႉ ပဵၼ်ႁိူၼ်းႁဝ်းၼႆႉ ၾႆးတိုၵ်ႉမႆႈၼႆဝႃႈ မၼ်းၵေႃႈဢမ်ႇၵိုင်ႉၵၢင်ႉ မၼ်းမႆႈၵႂႃႇၵမ်းလဵဝ်ၵွၼ်ႇၼေႃႈ တူဝ်ႁဝ်းၼႆႉ မႆႈၵမ်းလဵဝ်လူး မၼ်းၵေႃႈထဝ်ႈမႃးၵမ်းဢိတ်းၵမ်းဢိတ်း မႆႈၵႂႃႇၵမ်းဢိတ်းၵမ်းဢိတ်း ၵမ်းဢိတ်းၵမ်းဢိတ်း ဢေႃႈၵႃႈ မၼ်းပၼ်သတိႁဝ်းၵၼ်ၼႃႇ ၾႆးမႆႈတင်းႁူဝ်ဝၢၼ်ႈ မႆႈတင်းၶူဝ်းႁူဝ်ႁဝ်း မႆႈတင်းတိၼ် မႆႈမႃးၵမ်းဢိတ်းၵမ်းဢိတ်း ၽွင်းၼႆႉ ႁဝ်းလူဝ်ႇၶတ်းၸႂ်တေႃႉၶူဝ်းဢွၵ်ႇဝႃႈၼႆ။ တီႈတူဝ်ႁဝ်းၼႆႉ တေႃႉၶူဝ်းဢွၵ်ႇၵွင်ၾႆးႁဝ်းလႄႈ ၾႆးမႆႈႁိူၼ်းမႂ်းယဝ်ႉ ၾႆးမႆႈႁိူၼ်းမႂ်းလွႆးလွႆး ၶတ်းၸႂ်တေႃႉဢွၵ်ႇလႄႈ ၼႆဝႃႈ။ လၼ်ႇၵၼ်ၶၢႆႉဢဝ်ၶူဝ်း လူဝ်ႇလႆႈၶတ်းၸႂ်ၼႆ။ လၼ်ႇၵၼ်ၶၢႆႉဢဝ်ၶူဝ်း လူင်းဝႃႈ ယႃႇပေလိုမ်း ၼႆဝႃႈ။ တူဝ်ၽႂ်ထုၵ်ႇလီႁူႉ ၼႆဝႃႈၵေႃႈမႅၼ်ႈ၊ တူဝ်ၽႂ်ထုၵ်ႇလီႁူႉဢႃႈ။ လွင်ႈဝႃႈ ၾႆးမႆႈတူဝ်ႁဝ်း ၵူႈဝၼ်းၵူႈဝၼ်းၼႆႉ တူဝ်ၽႂ်ၵေႃႈ ထုၵ်ႇလီႁူႉ ၼႆဝႃႈၼေႃႈ။ သုတႃႇၼ ၵၢၼ်လီ ၼႆဝႃႈ။ ပေႃးႁဝ်းဢမ်ႇတၼ်းၸူႉတၼ်းႁွမ် ပေႃးၼႆၵေႃႈ ႁဝ်းဢမ်ႇတၼ်းဢဝ်တႃႇၼ တၢင်းလူႇတၢင်းတၢၼ်းႁဝ်းၼႆၵေႃႈ ႁဝ်းဢမ်ႇတၼ်းလႆႈလူႇလႆႈတၢၼ်း ႁႂ်ႈၵိူတ်ႇပဵၼ်ၵူၼ်းမႃးၸၢတ်ႈၼႆႉ ၶဝ်ႈၸေႃႉၽၵ်းၵၢၵ်ႇဢၼ်ၵေႃႈ ဢမ်ႇတၼ်းလႆႈလူႇ၊ ၼမ်ႉၵွၵ်းဢၼ်ၵေႃႈ ဢမ်ႇတၼ်းလႆႈလူႇ၊ ၵၢၼ်လီၵုသူဝ်ႇ ၵၢၼ်တႃႇၼၵေႃႈ ဢမ်ႇတၼ်းႁဵတ်းသင်၊ ပေႃးၼႆၵေႃႈ ၾႆးတေမႆႈၵႂႃႇလၢႆလၢႆၵူၺ်းယဝ်ႉဢႃႈ။ သီႇလၵျၢင်ႉၵမ်ၵႂႃႇ သိၼ်သီႇလၵေႃႈ ဢမ်ႇတၼ်းၵမ်၊ လွႆးလွႆးၵွၼ်ႇ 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 ႁႂ်ႈလွႆးၵႂႃႇလွႆးမႃး လွႆးၵႂႃႇလွႆးမႃးၼေႃႈ။ သိၼ်သီႇလၵေႃႈ ဢမ်ႇတၼ်းလႆႈၵမ်ဢႃႈ။ သိၼ်သီႇလၵေႃႈ လူဝ်ႇၶတ်းၸႂ်ၵမ်ဢႃႈ၊ တႃႇၼႁဝ်း လူဝ်ႇၶတ်းၸႂ်ၸူႉ၊ သိၼ်သီႇလၵေႃႈ လူဝ်ႇၶတ်းၸႂ်ႁိုဝ် ၶတ်းၸႂ်သင်လႃႇၼႆ ပေႃးႁဝ်းမီးသိၼ်သီႇလၼႆၵေႃႈ ယေႃးၵႃႇတၢင်းပဵၼ်ႁဝ်းဢေႇ ၼႆၼၼ်ႉၼေႃႈ။ သီႇလတေႃး သုၶီတေႃး ႁေႃးတု၊ ၵူၼ်းမီးသိၼ်သီႇလၼႆႉ ၵူၼ်းမီးသိၼ်မၼ်ႈၼႆႉ ယေႃးၵႃႇတၢင်းပဵၼ်ၵေႃႈ ဢမ်ႇမီးႁေ ဢႃႇယုဢသၢၵ်ႈၵေႃႈယၢဝ်း ၼႆၼႃႇ၊ ဢႃႇယုဢသၢၵ်ႈၵေႃႈယၢဝ်း။ ဝႃႈသိုဝ်ႈသိုဝ်ႈ သူၵဝ်ႁႃး တင်းမူတ်းတင်းသဵင်ႈၸိူဝ်းၼႆႉ ပဵၼ်ၵူၼ်းၵၢမ်ႇလီတႄႉတႄႉၼေႃႈ။ ပေႃးဢမ်ႇၵၢမ်ႇလီ ပေႃးၼႆၸိုင် မူၵ်ႉၵူဝ်ႇဝိတ်ႉ မၼ်းပေႃးလိတ်ႉႁဝ်းၵႂႃႇမူတ်းယဝ်ႉ။ ၵူဝ်ႇဝိတ်ႉ ပေႃးယဝ်ႉၵႂႃႇပဵၼ်ပၢင်ႁဝ်းၸိူဝ်းၼႆႉ တိုၵ်ႉမႃး ၸိုဝ်ႈၸႂ်ႈၼႆႉ ပဵၼ်ၵူၼ်းၵၢမ်ႇလီ ၸွင်ႇလႆႈၵိုတ်းၵၼ်ၼႃႇ။ ႁဝ်းၸိူဝ်းၼႆႉ ပေႃးဢမ်ႇၸႂ်ႈၵူၼ်းၵၢမ်ႇလီ မၼ်းတေၵႂႃႇၵိုတ်းယဝ်ႉဝႃႈၼႃႇ ယေႃးၵီႇၶဝ် ၵိုတ်းဢိူဝ်ႈ။ ၸဝ်ႈၶူးၵေႃႈပဵၼ်ဢိူဝ်ႈ၊ ၸဝ်ႈၶူးၵေႃႈပဵၼ်ၵူဝ်ႇဝိတ်ႉ ၸိူင်ႉပိူၼ်ႈၵၼ်။ ၸဝ်ႈၶူးပဵၼ်ၵူဝ်ႇဝိတ်ႉၼႆႉ ၸဝ်ႈသြႃႇသုၶမ်းႁဝ်းၼႆႉ ၵမ်းဢဝ်ယႃႈမဵဝ်းသူင်ႇမႃး၊ ၵမ်းသိုပ်ႇၽူင်းမႃး ပၼ်ႁႅင်းၸႂ်ၵူႈဝၼ်း ၵူႈဝၼ်းၼေႃႈ။ မၼ်း ၸဝ်ႈသြႃႇသုၶမ်းႁဝ်းၼႆႉ ၶိုၼ်းသိုပ်ႇၽူင်းႁႃတႆးၵေႃႉၸဝ်ႈၶူးဢႃႈ ထၢင်ႇဝႃႈ မၼ်းလီၶႂ်ႈၶူဝ်ဢေႃႈ သူၵႆႉႁူႉ မၼ်းဢၼ်တႄႉမၼ်းၼၼ်ႉလႄႈ သိုပ်ႇၽူင်းႁႃမႃးလၢႆလႄႈၼႃႇ မၼ်းပဵၼ်တႆးၵေႃႉၸဝ်ႈၶူး ႁဝ်းဢမ်ႇလၢတ်ႈၸိုဝ်ႈဢႃႈ။ သိုပ်ႇၽူင်းႁႃမႃးလၢႆလႄႈ ၶိင်းဝႃႈ မႃးလၢႆၼႆႉ ပဵၼ်ၵူဝ်ႇဝိတ်ႉဢေႃႈ မၼ်းၵေႃႈလိူဝ်ၸႂ်ဝႆႉၼၼ်ႉ သိုပ်ႇၽူင်းပၼ်ႁႅင်းႁႂ်ႈလႄႈ ၸဝ်ႈသြႃႇသုၶမ်း ထူဝ်းႁႃၵူၼ်းၵေႃႉၼၼ်ႉ ၼႆၵၼ်ၼႃႇ ၸဝ်ႈပႃးၼၼ်ႉ ၼႆလႄႈ ဝၼ်းလႂ်ၵေႃႈ ဢမ်ႇသိုပ်ႇမႃး။ ယွင်ႇၶိင်းၼၼ်ႉ သိုပ်ႇမႃးႁႃၸဝ်ႈ၊ ယွင်ႇၸဝ်ႈပႃးၼၼ်ႉ သိုပ်ႇမႃးႁႃၸဝ်ႈၼေႃႈ။ ပႆႇသိုပ်ႇၼႆ ဝၼ်းသိုပ်ႇမႃးတႄႉသေၼႆ ႁိူၺ်း ၶိင်းမႃးလႃႇ ၼႆဝႃႈ သဵင်ၵေႃႈၸၢင်ႇၸႅတ်ႈ ႁိူၺ်း ၶိင်းမႃးလႃႇ မႂ်းၸဝ်ႈပဵၼ်ၵူဝ်ႇဝိတ်ႉၼႆႁႃႉ။ ဢေႃႈ ၸဝ်ႈသြႃႇ ပဵၼ်ႁိုဝ်လႃႇ မိူဝ်ႈလဵဝ်။ မိူၼ်ၼႆဢႃႈ ပႆႇပေႃးသၵ်ႉသႃႇၵဝ်ႇၼၼ်ႉ။ ပဵၼ်ၵေႃႈ ၸိူင်ႉႁိုဝ်လႃႇ တြႃးတႃႇတေႁေႃးပၢင်မႃႇသႃႇ ဢၼ်တီႈမႃးဢႅၵ်ႉတီႇသႃႇပၼႃႇမိူဝ်ႈၼၼ်ႉ ၵဝ်ၶႃႈၵႅၵ်ႈဝႆႉတီႈၼႆႈယဝ်ႉ။ တြႃးတႃႇမႃးႁေႃးပၢင်သၢင်းၵျူဝ်ႇ ၸွမ်းမႃးလႃႇၼႆႉ မၼ်းၵႅၵ်ႈဝႆႉၶႅမ်ႉၼႃႇ ဝၢင်းဝႃႈ။ ၸႂ်ၵေႃႈၶိတ်းတူၵ်းၵႂႃႇၵမ်းဢႃႈ မုၼ်ၸဝ်ႈပႃးၼႆႉၵေႃႈ မီးမႃးၼႆႉ ၸိူင်ႉၼႆၵေႃႈဝႃႈ ယွင်ႈတေမႃးပၼ်ႁႅင်းၵဝ်ၼႃႇ ၼႆႉ။ တြႃးတႃႇမႃးႁေႃးပၢင်မႃႇသႃႇ ၸွမ်းမႃးလႃႇၼႆႉၵေႃႈ ၵႅၵ်ႈဝႆႉၶႅမ်ႉၼႆယဝ်ႉ ၼႆဝႃႈ။ ႁဝ်းၵေႃႈၶိုၼ်းဝႃႈ ႁဝ်းဢဝ်ႁဵတ်းႁႅင်းၸႂ်ႁဝ်းၵေႃႈ ဢူဝ်ႈ တႆးၵေႃႉႁဝ်းၵေႃႈၼႆႉ မႂ်းဢမ်ႇၸႂ်ႈမဵဝ်းလူး ဢူဝ်ႈ ၼႆႉ ၶႂ်ႈမႃးႁႂ်ႈၵဝ်တၢႆ ၵဝ်ဢမ်ႇတၢႆလူး ၵူၼ်းၸိူင်ႉၵဝ်ၼႆႉ ဢူဝ်ႈ ၼႆႉၼေႃႈ မွၵ်ႈၵူဝ်ႇဝိတ်ႉၵၼ်ၼႆႉၵေႃႈ ႁိုဝ်တၢႆႁႃႉ မွၵ်ႈၵဝ်ၼႆႉႁႃႉ။ ဢၼ်ၼႆႉ ႁဝ်းၵေႃႈမႃးႁႅင်းၸႂ် ႁဝ်းၵေႃႈယူႇလီၵိၼ်ဝၢၼ်မႃးၼၼ်ႉၼႃႇ ႁဝ်းၵေႃႈတၢင်ႇၵျေးၸူးမၼ်းဢေႃႈ။ ဢမ်ႇပေႃးႁိုင်ပေႃးၼၼ်ႉ မၼ်းဢမ်ႇယူႇလီဝႃႈ ၸဝ်ႈပႃးၼၼ်ႉ ထူဝ်း မၼ်းဢမ်ႇပဵၼ်ၵူဝ်ႇဝိတ်ႉ မၼ်းပဵၼ်ယေႃးၵႃႇမဵဝ်း ထူဝ်းမႃး ၵေႃႈပဵၼ်ယေႃးၵႃႇၼႆႉ ၼႆႉၶိင်း ၵေႃႈတေလႆႈၵိၼ်ယႃႈလႄႈ မိူဝ်ႈၸဝ်ႈပဵၼ်ၼႆႉ ၸဝ်ႈၵိၼ်ယႃႈလႄႈၼေႃႈ။ ႁဝ်းၵေႃႈပိုတ်ႇပၼ်မၼ်းၼႃႇ။ ၸဝ်ႈသြႃႇၵိၼ်ယႃႈၼၼ်ႉၼႆႉ ၸဝ်ႈသြႃႇလူဝ်ႇသုင်းယႃႈၼၼ်ႉၼႆႉၵေႃႈ ၸဝ်ႈသြႃႇ ပေႃးၸဝ်ႈသုင်းယႃႈၼၼ်ႉၼႆႉ ပေႃးၼႆၸိုင် ၸဝ်ႈၶႅၼ်းဢဝ်ၼေႃႈ။ ဝႃႈၵႂႃႇသၢမ်မဵဝ်းသီႇမဵဝ်းယူႇ ယႃႈၵေႃႈ ၵူၺ်းၵႃႈ ယႃႇၸႂ်လဵၵ်ႉၵွၼ်ႇ။ တြႃးဢၼ်သြႃႇႁႃးၵႅၵ်ႈႁႂ်ႈမႃးပၼ်ႁႃးၵမ်းပူၼ်ႉၼေႃႈ တေႃႈလဵဝ်ႁႃးၶိုၼ်းၵႅၵ်ႈဝႆႉလီၼႃႇသေ ၵႅၵ်ႈဝႆႉလီၼႃႇသေၼႆႉ ယႃႈၵမ်းလၢႆၶေႃႈ လႃႇပၼ်ႁဝ်းယဝ်ႉ။ ၵေႃႈၶႂ်ႈဝႃႈၼႆ ၵူၼ်းမီးသိၼ်သီႇလၼႆႉ ၵူၼ်းမီးသိၼ်ၼႆႉ ယေႃးၵႃႇတၢင်းပဵၼ်ၼႆႉ ပိူၼ်ႈပဵၼ်ယူႇၵေႃႈ ႁဝ်းၵေႃႈပဵၼ် ပိူၼ်ႈၵေႃႈပဵၼ် ပွင်ႇဝႃႈႁဝ်းၼႆႉ ဢမ်ႇထိုင်တီႈတၢႆ ဢၼ်ၼၼ်ႉၼေႃႈ။ ႁဝ်းတင်းသဵင်ႈၸိူဝ်းၼႆႉၵေႃႈ ပွင်ႇဝႃႈ ႁဝ်းမီးသိၼ်သီႇလလႄႈ မိူဝ်ႈယေႃးၵႃႇၵူဝ်ႇဝိတ်ႉၼၼ်ႉ မၼ်းတၼ်းပိတ်ႉဢဝ်ႁဝ်းၵႂႃႇလႄႈ ႁဝ်းၵေႃႈၵိုတ်းဝႆႉႁင်းၽႂ်မၼ်းၼၼ်ႉၼႃႇၼေႃႈ။ ႁဝ်းမီးသိၼ်သီႇလၼႆႉ သီႇလၵေႃႈ ႁဝ်းၵိၼ်သီႇလၵေႃႈ ႁဝ်းလူဝ်ႇၶတ်းၸႂ်ၼႆႉ။ ၽႃႇဝၼႃႇ တေႃႉဢဝ်ၶူဝ်းၶႃႈလႄႈ ၼႆဝႃႈ။ ၽႃႇဝၼႃႇၼႆႉ ၽႃႇဝၼႃႇၼႆႉ ဢၼ်ႁဝ်းႁဵတ်းယူႇ ဝၼ်းဝၼ်းၶိုၼ်းၶိုၼ်း မိူဝ်ႈလဵဝ်ၼႆႉ ၽႃႇဝၼႃႇ ၵၢၼ်ၽႃႇဝၼႃႇ တေႃႉဢဝ်ၶူဝ်းၶႃႈလႄႈ ၼႆဝႃႈ။ ၵၢၼ်ၽႃႇဝၼႃႇ ႁဝ်းၵေႃႈ ႁဝ်းလူဝ်ႇၶတ်းၸႂ်ဢဝ် ၼႆဝႃႈ။ ပေႃးဝႃႈႁဝ်းမီးၵၢၼ်တႃႇၼဝႆႉ ႁဝ်းတၼ်းႁိမ်ဢဝ်ၼႂ်းၵွင်ၾႆးဝႆႉ ၵၢၼ်တႃႇၼၵေႃႈ တၼ်းႁိမ်ဝႆႉ ၵၢၼ်သီႇလႁဝ်းၼႆႉၵေႃႈ တၼ်းႁိမ်ဝႆႉ ၵၢၼ်ၽႃႇဝၼႃႇ သမထၽႃႇဝၼႃႇၼႆႉၵေႃႈ ပေႃးႁဝ်းလႆႈဝႆႉ ပေႃးၸိူင်ႉၼႆၸိုင် ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ တူၵ်းၼမ်ႉဢမ်ႇလႆႈ တူၵ်းၾႆးဢမ်ႇလႆႈ။ ဝိပသ်သၼႃႇၼႆႉ ၶႅၼ်းၵႂႃႇၶၢဝ်းတၢင်းၵႆယဝ်ႉ ၽီႁိမ်ၵေႃႈဢမ်ႇလႆႈ ၵူၼ်းႁိမ်ၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းမီးၵၢၼ်ၵုသူဝ်ႇဝႆႉၸိူင်ႉၼႆယဝ်ႉ ပေႃးၼႆၸိုင် ႁဝ်းတၢႆၵႂႃႇယဝ်ႉ ႁိူၼ်းႁဝ်းၼႆႉ ၾႆးမႆႈၵႂႃႇတႄႉယဝ်ႉ ၾႆးမႆႈၵႂႃႇတႄႉယဝ်ႉၼႆ ၽွင်းမိူဝ်ႈၾႆးမႆႈၵႂႃႇတႄႉယဝ်ႉၼၼ်ႉၼႃႇ ပေႃးၼႆၸိုင် ႁဝ်းတၢႆၵႂႃႇယဝ်ႉၼႆလႄႈ ၾႆးမႆႈတၢႆၵႂႃႇယဝ်ႉ ႁဝ်းၶိုၼ်းမႃးၵိူတ်ႇထႅင်ႈပွၵ်ႈ ပေႃးၼႆၸိုင် ႁဝ်းၶိုၼ်းမႃးၵိူတ်ႇတီႈလီတီႈငၢမ်း ႁိူၼ်းႁဝ်းၵေႃႈပဵၼ်ႁိူၼ်းလီ ၵိူတ်ႇမႃးပဵၼ်ၵူၼ်းၵေႃႈၵူၼ်း မီးၵၢမ်ႇမီးမုၼ် ၵိူတ်ႇတီႈလီတီႈငၢမ်း ၵိူတ်ႇတီႈပေႃႈလီမႄႈလီ ဢင်ႇၵႃႇလၵ်ႉၶၼႃႇ တိၼ်မိုဝ်းႁၢင်ႈၽၢင်ႁဝ်းၵေႃႈလီ သမ်ႉမႃးၵိူတ်ႇတီႈဢၼ် ၵွပ်ႈပိူဝ်ႈႁဝ်းမီးတႃႇၼဝႆႉလႄႈ ႁဝ်းၵိူတ်ႇပဵၼ်ၵူၼ်းမႃးၼႆၵေႃႈ ၶိုၼ်းမႃးပဵၼ်ၵူၼ်းတီႈဢၼ်ပိူၼ်ႈမီးဢုၵ်ႉၸႃႇငိုၼ်းၶမ်း ဢုၵ်ႉၸႃႇလိူင်ႇမၢၵ်ႈႁေ ႁဝ်းၵေႃႈဢမ်ႇလႆႈတုၵ်ႉၸိူင်ႉပိူၼ်ႈ။ ယဝ်ႉၵေႃႈ ၽွင်းမိူဝ်ႈႁဝ်းၵိူတ်ႇမႃးၼၼ်ႉၼႆၵေႃႈ ႁဝ်းၵိူတ်ႇမႃး ၵွပ်ႈပိူဝ်ႈႁဝ်းယၢမ်ႈမီးသိၼ်သီႇလဝႆႉလႄႈၼႆ သိၼ်သီႇလႁဝ်းၼၼ်ႉၵေႃႈ ၵွပ်ႈပိူဝ်ႈႁဝ်းမီးသိၼ်သီႇလလႄႈ ယေႃးၵႃႇတၢင်းပဵၼ်ႁဝ်းၵေႃႈ ဢမ်ႇၼမ်ၸိူင်ႉပိူၼ်ႈၼၼ်ႉၼႃႇ။ ၽႃႇဝၼႃႇ ၵွပ်ႈပိူဝ်ႈႁဝ်းမီးၵၢၼ်ၽႃႇဝၼႃႇဝႆႉ ပေႃးၼႆၸိုင် ၸႂ်ႁဝ်းၵေႃႈၼိမ်ၼႃႇ။ ႁဝ်းမီးသမထၽႃႇဝၼႃႇၼႆလႄႈ ႁဝ်းႁဵတ်းသင်ၵေႃႈ ၸႂ်ၼိမ် ၸႂ်ႁဝ်းဢမ်ႇၽုင်ႇပိဝ်ပိူင်ႇဝိူဝ်ႈၵႂႃႇတၢင်းၼႆႉတၢင်းၼၼ်ႉ။ ႁဵတ်းၵၢၼ်လေႃးၵီႇၵေႃႈယဝ်ႉ ႁဵတ်းၵၢၼ်လေႃးၵုတ်ႉတရႃႇၵေႃႈယဝ်ႉ ၼၼ်ႉၼႃႇ ႁဵတ်းၵၢၼ်လေႃးၵုတ်ႉတရႃႇၵေႃႈယဝ်ႉ ႁဝ်းလႆႈၵႄႈလိူဝ်ပိူၼ်ႈၼႃႇ။ ၵမ်းၼႆႉ ဝိပသ်သၼႃႇၼႆႉၵေႃႈ ႁဝ်းလႆႈမီးတူဝ်ၼိမ် ၸႂ်ၼိမ်ႁေ ယၵ်ႉတူၺ်းတီႈၼႃႈၵၢၼ်တၢင်းငၢၼ်းႁဝ်း ၵူႈပိူင်ပိူင် ၵူႈမဵဝ်းမဵဝ်းၵူၺ်းသေဢမ်ႇၵႃး ၼႃႈၵၢၼ်ထမ်ႇမတြႃး ပိူၼ်ႈႁဵတ်းတီႈလႂ်ၼႆၵေႃႈ ၵွပ်ႈပိူဝ်ႈၸဝ်ႈၵဝ်ႇမီးၸိူဝ်ႉမီးၽၼ်းဝႆႉၼၼ်ႉလႄႈ မၼ်းမႃးႁႃႁဝ်းၵေႃႈ ႁဝ်းလတ်းႁႃမၼ်းၼႆ။ ပေႃးပဵၼ်ၸၢတ်ႈၼၼ်ႉမႃး ႁဝ်းၵိူတ်ႇမႃးထႅင်ႈၸၢတ်ႈမႃးၼႆၸိုင် ႁဝ်းတေလႆႈပဵၼ်ၵူၼ်းၵျႃႉၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ တူဝ်ၶၼ်ႇထႃႇႁဝ်းၼႆႉ ႁိူၼ်းဢၼ်ၾႆးမႆႈယူႇၵူႈဝၼ်းၵူႈဝၼ်း တီႈတူဝ်ၶၼ်ႇထႃႇလူင်ႁဝ်းၼႆႉ မိူၼ်ၸိူင်ႉၼင်ႇႁိူၼ်းၾႆးမႆႈၼၼ်ႉယဝ်ႉ။ ၽွင်းမိူဝ်ႈၾႆးတိုၵ်ႉမႆႈႁိူၼ်းမႆႈတူဝ်ၶၼ်ႇထႃႇႁဝ်းယူႇၼႆႉ ႁဝ်းလူဝ်ႇလၼ်ႇၵၼ်ၶၢႆႉဢဝ်ဢုၵ်ႉၸႃႇၶူဝ်းၶွင်ဢၼ်မီးတီႈၼႂ်းတူဝ်ၼႆႉ ဢွၵ်ႇၽႂ်းၽႂ်းဝႆးဝႆး ယႃႇပေၶၢၼ်ႉ ယႃႇပေၵၢၼ်ႉ ယႃႇပေထိူင်းဝႃႈ။ ပေႃးႁဝ်းၵုမ်ႇထိူင်းထိူဝ်ႉထိူင်းထိူဝ်ႉ ပႂ်ႉမိုဝ်ႉပႂ်ႉဝၼ်း ပႂ်ႉလုၵ်ႈပေႉတူဝ် ပႂ်ႉလၢၼ်ပေႉတူဝ် ပေႃးၼႆၸိုင် လုၵ်ႈႁဝ်းၵေႃႈဢမ်ႇပေႉတူဝ် လၢၼ်ႁဝ်းၵေႃႈဢမ်ႇပေႉတူဝ်သေ ႁဝ်းဢမ်ႇတၢႆၵႂႃႇ ပေႃးၼႆၵေႃႈ ပွင်ႇဝႃႈၾႆးမႆႈၵႂႃႇယဝ်ႉ။ သိၼ်သီႇလႁဝ်းၵေႃႈ တွင်းၼင်ႇၼၼ် ႁဝ်းၵေႃႈဢမ်ႇတၼ်းဢဝ်ယဝ်ႉ ဢမ်ႇတၼ်းၵဵပ်းဝႃႈ ၾႆးမႆႈတူဝ်ႁဝ်းပႅတ်ႈယဝ်ႉ။ ၽႃႇဝၼႃႇၵေႃႈ တွင်းၼင်ႇၼၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃး တင်းမူတ်းတင်းသဵင်ႈၸိူဝ်းၼႆႉ ယၢမ်းၽွင်းၾႆးမႆႈဝၢၼ်ႈတူဝ်ၶၼ်ႇထႃႇႁဝ်းၼႆႉ ႁဝ်းလူဝ်ႇလႆႈလၼ်ႇၵၼ်ၶၢႆႉဢဝ်ၶူဝ်းႁဝ်းၼေႃႈ။ ပေႃးႁဝ်းဢမ်ႇလၼ်ႇၵၼ်ၶၢႆႉဢဝ်ၶူဝ်းႁဝ်း ႁဝ်းသမ်ႉတိုၵ်ႉၵုမ်ႇမႃးၶီႈထီႇ တိုၵ်ႉမႃးၶီႈထီႇ ဢၼ်ၼၼ်ႉဢၼ်ၼႆႉ သိူဝ်ႈလၢႆဢၼ်ၼၼ်ႉ သိူဝ်ႈလၢႆဢၼ်ၼႆႉ ပေႃးၼႆ ႁဝ်းတူၵ်းလိုၼ်းယဝ်ႉၼေႃႈ ႁဝ်းတူၵ်းလိုၼ်းယဝ်ႉ။ တေၶႂ်ႈဢပုမ်ႇႁႂ်ႈပွတ်းၵၼ်ၵၼ်ၼေႃႈ ထႅင်ႈ 3 မိၼိတ်ႉ။ ၵူၼ်းၶီႈထီႇ ၶီႈထီႇၼႆႉ ၵူႈပွၵ်ႈ ၵူႈပွၵ်ႈဢႃႈ ၵူၼ်းၼႆႉဢဝ်ၶဝ်ၶႂ်ႈၼွၼ်း ၵူႈပွၵ်ႈ ၵူႈပွၵ်ႈၼႆႉ မီးၵူၼ်းၶီႈထီႇၵေႃႉ ယူႇတႄႉယူႇၼႂ်းဝဵင်းၵၼ် မၼ်းၶီႈထီႇၵူႈမဵဝ်းမဵဝ်းဢႃႈ ၵႃႈပဵၼ်ၶီႈထီႇ ၸၵ်းၵႃႈၶီႈထီႇၼႃႇ ၵူၼ်းၶူဝ်းၶွင်ဢၼ်မီးတီႈမၼ်းၵေႃႈ ဢမ်ႇၶႂ်ႈပၼ်ပိူၼ်ႈ ဢၼ်မီးတီႈပိူၼ်ႈ ဢမ်ႇၶႂ်ႈလႆႈယူႇ။ ၶဝ်မီးသွင်ၵေႃႉၽူဝ်မေး သမ်ႉမီးလုၵ်ႈယိင်းၵေႃႉၼိုင်ႈဝႃႈ ယူႇ ဢုၵ်ႉၸႃႇၶူဝ်းၶွင်ဢၼ်မီးတီႈမၼ်းၵေႃႈ ဢမ်ႇၶႂ်ႈပၼ်ပိူၼ်ႈ။ ၵမ်းလိုၼ်းသုတ်းမႃး ၶီႈထီႇမွၵ်ႈၵႃႈႁိုဝ် ဢမ်ႇလိူဝ်လုၵ်ႈယိင်းမၼ်းၵေႃႈ ဢမ်ႇၶႂ်ႈပၼ်ပိူၼ်ႈႁၼ်ၼႆ ပေႃးဝႃႈၼႃႇ။ ၼႆႉၵေႃႈ ဢမ်ႇၶႂ်ႈပၼ်ပိူၼ်ႈႁၼ် ၶင်ဝႆႉၼႂ်းႁိူၼ်းသေႇသေႇဝႃႈ ၶင်ဝႆႉၼႂ်းႁိူၼ်းသေႇသေႇ ၽူဝ်ဝၢင်းၶင်ဝႆႉၼႂ်းႁိူၼ်းသေႇသေႇယဝ်ႉ ပေႃးၼႆ ဢလိူင်ႇဢလႄႇ မီးဝၼ်းၼိုင်ႈ တၢမ်ၼင်ႇဢုၵ်ႉၸႃႇ ၶႃၽူဝ်မေးဢုပ်ႇၵၼ်ဝႃႈ တၢမ်ၼင်ႇဢုၵ်ႉၸႃႇၶူဝ်းၶွင်ဢၼ်ႁဝ်းမီးၼႆႉ ႁဝ်းထိင်းလႆႈဢေႃႈ။ ၵူၺ်းၵႃႈ ဢီႇၼၢင်းႁဝ်းၼႆႉ ႁဝ်းၵေႃႈႁၢင်ႈလီမႃးၵူႈမိုဝ်ႉၵူႈဝၼ်းလႄႈ ႁဝ်းဢမ်ႇၵူဝ်ပိူၼ်ႈႁၼ်ၵေႃႈ ပေႃးၵႂႃႇလႃႈလီႈၵႂႃႇၵီႈလူင်းၵႂႃႇ ၵူဝ်ၵႂႃႇၺႃးဢၢႆႈၶီႈလဝ်ႈၶီႈယႃႈလူင်လႄႈ မႃးၵျိူၵ်ႈႁေလႄႈ မၼ်းၶႂ်ႈၵႂႃႇၵျိူၵ်ႈဢၢႆႈၶီႈလဝ်ႈၶီႈယႃႈ ၵူဝ်ပႃးၵႂႃႇဢိူဝ်ႈသူ ၼႆဝႃႈ။ ၵေႃႈမၼ်းဢဝ်သိူင်ႇဢဝ်လပ်ႉဝႆႉ ၼႆဝႃႈ။ ထိုင်ၼင်ႇဝၼ်းၼိုင်ႈ ၵမ်းၼႆႉႁမ်ႉ ၶႃႈဢမ်ႇၶႂ်ႈႁဵတ်းဝၼ်းၵိူတ်ႇပၼ်လုၵ်ႈယိင်းၶဝ်ဢႃႈ။ ပေႃးႁႂ်ႈဝၼ်းၵိူတ်ႇ ႁၢမ်ႈလူဝ်ႇလႆႈႁဵတ်းတၢင်းလူႇပၼ်လုၵ်ႈယိင်းႁႃႉ ႁဵတ်းၵၢၼ်ၵုသူဝ်ႇပၼ် ၼႆဝႃႈ။ ၸႂ်ႈယဝ်ႉ ၵၢၼ်ၵုသူဝ်ႇ ပေႃးႁႃးၵႂႃႇႁဵတ်းပၼ်လၢႆလၢႆၼႆၵေႃႈ ပေႃးႁႃးၵႂႃႇႁဵတ်းပၼ်ယူဝ်းယူဝ်း ပေႃးၼႆၸိုင် သမ်ႉတၢမ်တူဝ်ဢီႇၼၢင်းလူဝ်ႇလႆႈႁဵတ်းၵွၼ်ႇၼေႃႈ ၵုသူဝ်ႇယွင်ႈတေလႆႈၼမ် ႁႂ်ႈၵဵင်ႈႁူႉဢိူဝ်ႈၵွၼ်ႇၵေႃႈဝႃႈ ႁႃးတေမိူဝ်းၵၢပ်ႈသွမ်းတီႈၵျွင်း ၼႆဝႃႈ။ ပေႃးၵၢပ်ႈသွမ်းၼႂ်းဝဵင်းၼႆႉ မုၼ်ၸဝ်ႈလႅပ်ႈၼႃႇမၢၵ်ႇတႃၶဝ် ၵူဝ်တူၺ်းလုၵ်ႈယိင်းၶဝ် ၼႆဝႃႈ တမႃး ၶႃၽူဝ်မေးဢုပ်ႇၵၼ် ပေႃးၸိူင်ႉၼၼ် ၶိင်းဢိူၺ်း ယႃႇပေႁဵတ်းၼၼ် ၼႆဝႃႈ။ မႄႈဝႃႈ ႁႃးၵႂႃႇတီႈၵျွင်းဝၢၼ်ႈၼွၵ်ႈပုၼ်ႉ ၼႆဝႃႈ။ ႁႃးႁဵတ်းၶဝ်ႈသွမ်းၽၵ်းသွမ်း ႁဵတ်းဝၼ်းၵိူတ်ႇလုၵ်ႈဢီႇၼၢင်းမူႇၽုၵ်ႈ ႁဝ်းတေၵၢပ်ႈသွမ်းတီႈဝၢၼ်ႈၼွၵ်ႈပုၼ်ႉ။ ပေႃးမုၼ်ၸဝ်ႈဝၢၼ်ႈၼွၵ်ႈၼႆႉ ၶဝ်ယူဝ်းထၢင်ႇထၢင်ႇဢိူဝ်ႈ မၢၵ်ႇတႃၶဝ်ဢမ်ႇပေႃးလႅတ်း ၼႆဝႃႈ။ ၵမ်းၼႆႉၵႂႃႇဝႃႈ တၢမ်ၼင်ႇမႄႈလၢတ်ႈဝႆႉ ၶႃၽူဝ်မေးဢုပ်ႇၵၼ်ယဝ်ႉ ပေႃးၼႆၵေႃႈ ၶႃႁဵတ်းၶဝ်ႈႁဵတ်းၽၵ်းၵၼ်ၼေႃႈ။ ၵမ်းၼႆႉ ၶိင်းၼႆႉ ပေႃႈၶဝ်ၼႆႉ မီးလႃႇ ၸႂ်ႈၽူဝ်ဢႃႈ ၶိင်းၼႆႉ တီႈဢၼ်ႁဝ်းတေၵႂႃႇလူႇၼၼ်ႉၵေႃႈ တူၺ်းတူၺ်း ၵႂႃႇလၢတ်ႈဢိတ်းလႄႈ ၼႆဝႃႈ။ ၵူဝ်ၸဝ်ႈသၢင်ႇၶဝ် လၵ်ႉလွမ်တူၺ်းလုၵ်ႈယိင်းႁဝ်း ၼႆဝႃႈ မၼ်းၼႆႉၼႆႉ ၶႅၼ်း ယဝ်ႉၵေႃႈ မႄႈၽူဝ်ၵႂႃႇထိုင်ၶိင်း ဢဝ်မုၼ်ၶိင်းၼႆႉ ၵႂႃႇလၢတ်ႈဝႆႉဢဝ်ၼေႃႈ ၸဝ်ႈသြႃႇၼေႃႈ။ ပေႃးထိုင်မႃးမိူဝ်ႈၽုၵ်ႈၼႆႉ ၶႃႈတေမႃးႁဵတ်းတၢင်းလူႇတီႈၼႆႈ ၼေႃႈ။ ႁဵတ်းလႄႈ ၸၢင်ႈပဵၼ်သင်လႃႇ၊ တီႈၵၢၼ်ႇတီႈၵျွင်း တီႈပိူၼ်ႈႁဵတ်းတႃႇၼတၢင်းလူႇၵူၺ်းၼႃႇ၊ မႂ်းၵေႃႈ မႂ်းဢမ်ႇၶႂ်ႈသင်လႃႇ၊ မၼ်းၸႂ်ႈၸိူင်ႉၼၼ်။ ၶႃႈၼႆႉ ဢၼ်ၶႃႈတေမႃးႁဵတ်းတၢင်းလူႇမိူဝ်ႈၽုၵ်ႈၼႆႉၼႃႇ မီးလၢၵ်ႇလၢႆးဢိတ်းၼႃႇ၊ လၢၵ်ႇလၢႆးသင်ၼႃႇ။ ၽွင်းမိူဝ်ႈၶႃႈတိုၵ်ႉမႃးႁဵတ်းတၢင်းလူႇၸိူဝ်းၼၼ်ႉ ၸဝ်ႈသၢင်ႇၼႆႉ ၶႂ်ႈႁႂ်ႈၶဝ်ယူႇၼႂ်းၶွင်ႉၼႂ်းၶၼ်း သင်ပိၵ်ႉၽၵ်းတူသဵင်ႈသဵင်ႈၼႃႇ။ လႆႈၵေႃႈလူး မိူဝ်ႈမႃးလူႇတႄႉ ပေႃးၶိင်ႇၵိၼ်တႄႉ ဢမ်ႇလႆႈၵၼ်ၼႃႇ ၼႆဝႃႈၵေႃႈ လႆႈပၼ်ၵတိ မုၼ်ၸဝ်ႈပၼ်ၵတိဢဝ်ဢႃႈ။ ၵူၺ်းၵႃႈ တူဝ်ၸဝ်ႈၵေႃႈယဝ်ႉ ၶႃႈလၢတ်ႈထိုင်ၶေႃႈ တူဝ်ၸဝ်ႈၵေႃႈ လူဝ်ႇလၢတ်ႈဝႆႉၼႆၼႆႉ ႁဵတ်းၼႆၼႃႇ။ ၽွင်းမိူဝ်ႈဝႃႈ ၶႃႈမႃးၽႅဝ်ၽၵ်းတူ ပေႃးၼႆၸိုင် ၸဝ်ႈၼႆႉ တေလႆႈမႃးၼင်ႈဝႆႉတီႈၼႆႈ တီႈပလၢင်ႇၼၼ်ႉ ၸႂ်ႈလူး။ ပၢၵ်ႇၼႃႈၸဝ်ႈၼၼ်ႉၵေႃႈ ၸဝ်ႈတေလႆႈဢဝ်ဝီးၼႆႉ ဢဝ်ဝီးလူင်လူင် ပိူၼ်ႈမီးၵူႈပွၵ်ႈၼေႃႈ ဢဝ်ဝီးလူင်လူင်ဝႆႉ ၼႃႈဝႆႉၸိူင်ႉၼႆ ၼႆဝႃႈ။ ၸဝ်ႈႁဝ်းတေဢမ်ႇလႆႈၵိူင်ႇၼိူင်ႉၼႆ ၵိူင်ႇၼိူင်ႉၼႆ တေဢမ်ႇလႆႈႁဵတ်း ၼႆဝႃႈ။ မုၼ်ၸဝ်ႈဝူၼ်ႉမႃးၵေႃႈ မႄႈ ၶိင်းတၵႃႇၵေႃႉၼႆႉ ပီႈမႃးလိၵ်ႈလွၵ်ႈၵိၵ်ႉၵွၵ်ႉၼႆၵေႃႈဝႃႈ ၼႆဝႃႈ ပီႈမႃးၸီႉၵၢၼ်း ပီႈမႃးၼမ်တၢၼ်ႇၼႆၵေႃႈဝႃႈ ပဵၼ်သင် ၼႆဝႃႈ။ တၵႃႇႁဝ်းၶႂ်ႈဝႃႈၼၼ်ၼႆႉ တၵႃႇၵေႃႈလၢတ်ႈၼႄသိုဝ်ႈသိုဝ်ႈၼေႃႈ။ ၸဝ်ႈမႃးယူႇၼႂ်းၵၢၼ်ၼႂ်းၵျွင်းၼႆႉ ၼႂ်းၸႂ်ႁဝ်းတေဢမ်ႇပိူင်ႈ ဢမ်ႇႁိူင်ႈ ဢမ်ႇၵိူင်ႇ ၸႂ်ၸဝ်ႈပေႃးၼိမ်ၸွၼ်ႈၸွၼ်ႈၼၼ်ႉ ၼႆဝႃႈ။ ၶႃႈဢမ်ႇၶႂ်ႈၸဝ်ႈႁဝ်းႁၼ်လုၵ်ႈၶႃႈၼႃႇ လႆႈၵူၺ်း တၵႃႇ ၼႆဝႃႈၵေႃႈ မၼ်းၵေႃႈၵျၢမ်ႇမိူဝ်ႈမုၼ်ၸဝ်ႈၼႆႉ ဢဝ်ဝႃႈမိူဝ်ႈလႄႈ တၵႃႇၼႆႉ မၼ်းၶႂ်ႈဝႃႈတၢၼ်ႇၼႆႉတႄႉၵေႃႈ ၸဝ်ႈသၢင်ႇၵေႃႈ မႃးၸႂ်ႉၶၢင်ႈၼေႃႈ။ ၵေႃႈမႄႈတႃႇတူဝ်ၵေႃႈ မုၼ်ၸဝ်ႈၵေႃႈ မႃးၼင်ႈတီႈၼႆႈတီႈႁေႃ ပဵၼ်ၵုသူဝ်ႇ မႂ်းတိုၵ်ႉမႃးၵမ်ၵိၼ်းၵေႃႈၼႆ ဢဝ်မိူဝ်ႈဝႃႈလႄႈ မၼ်းၵေႃႈမႃးဝူၼ်ႉလႄႈ ၵျၢမ်ႇမဵဝ်းၵမ်းၵၼ် တွင်းဝႆႉ။ မၼ်းၵေႃႈ တၵႃႇ မႃးလႃႈ မိူဝ်ႈၽုၵ်ႈပဵင်း ပေႃးမႃးသူင်ႇသွမ်းၵေႃႈလႆႈ ၶႂ်ႈႁၼ်ၽႂ်ၵေႃႈလႆႈၵႂႃႇၼႂ်းၵျွင်းၼႆႉ မႃမႅဝ်းၸိူဝ်းၼႆႉၵေႃႈ ၶင်ဝႆႉသဵင်ႈသဵင်ႈၵေႃႈလႆႈၵႂႃႇၼႆ။ ႁဝ်းမုၼ်ၸဝ်ႈၵေႃႈ လပ်းတႃဝႆႉ ၵႃႈတၵႃႇပႆႇမိူဝ်းၵေႃႈ တိုၼ်းမိုၼ်းတႃၼေႃႈ။ ၵေႃႈၼႆ မုၼ်ၸဝ်ႈၵေႃႈ ႁဵတ်းတႄႉၵေႃႈမႅၼ်ႈၼေႃႈ။ မုၼ်ၸဝ်ႈ ၽိုင်မိူင်းလႅင်းမႃး 8 မူင်း 9 မူင်း မႃးသူင်ႇသွမ်းတႄႉ မုၼ်ၸဝ်ႈၵေႃႈ ၼင်ႈမၼ်းလပ်းတႃငမ်း ယူႇဝႆႉသိုဝ်ႈသိုဝ်ႈ ဝီးလူင်ယႂ်ႇယႂ်ႇ ပိူၼ်ႈဝႆႉၵႅၼ်ႇၵႅၼ်ႇၸိူဝ်းၼၼ်ႉၼေႃႈ။ ပွင်မႃး ၶဝ်ၽူဝ်မေး ၽူဝ်ၶိုၼ်ႈမႃးတၢင်းမႃးတူၺ်း ၸဝ်ႈသြႃႇၼႆႉ ဢူဝ်း မီးသိၼ်သီႇလသိၵ်ႉၶႃႇတႄႉ ဢႃႇလႃႇ ယူႇဝၢၼ်ႈၼွၵ်ႈသေတႃႉၵေႃႈ ၼႆဝႃႈ ၸဝ်ႈဝႃႈ ဢမ်ႇတူင်ႉၼိုင် မၼ်းၵေႃႈယူႇၼိမ်ၼိမ်ၵေႃႈဝႃႈ ယေႃးၵေႃႈဝႃႈ ၽူဝ်ၶႃမႃးၼင်ႈၼႆႉ ၼမ်ႇပၢတ်ႈ 1 ၼႆႉ ၽူဝ်ၼင်ႈ ၼမ်ႇပၢတ်ႈ 2 ၼႆႉ မေးၶဝ် ၼမ်ႇပၢတ်ႈ 3 ၼႆႉ လုၵ်ႈယိင်းၶဝ် ဢၼ်တေႁဵတ်းဝၼ်းၵိူတ်ႇ ၵၼ်ႇတေႃးလႄႈ တၵႃႇၼႆႉ ပေႃးၵၼ်ႇတေႃးယဝ်ႉ ပေႃးၼႆ မုၼ်ၸဝ်ႈၼႆႉ တူၺ်းပၼ်တၵ်ႉသဵင် ၼႆႉ ပေႃႈၶဝ် ၼမ်ႇပၢတ်ႈ 1 ပေႃႈၶဝ် ၼမ်ႇပၢတ်ႈ 2 မႄႈၶဝ် ၼမ်ႇပၢတ်ႈ 3 လုၵ်ႈယိင်းၼေႃႈ။ ပေႃးထိုင်မႃး ၶၢၼ်းႁပ်ႉသရၼႃႇၵုင်ႇၼႃႇ ၶၢမ်ႇသိၼ်ၼႆႉ တၵႃႇၼႃႇ မုၼ်ၸဝ်ႈၼႆႉ လႅတ်းမႃးၶိုၼ်းၼႃႇ ပုတ်ႉထင်ႇ သရၼင်ႇ ၵေႃႈပၢႆႈၼၼ်ႉ မုၼ်ၸဝ်ႈၼႆႉ လႆႈသၢၼ်ႇလႆႈၺၢၼ်ႇၼႃႇ ၵေႃႈဝႃႈ ဝီးလူင်ၼႆႉ ယႂ်ႇဝီးလူင်ဝႃႈ ႁပ်ႉပၢၵ်ႇၼႃႈ ပုတ်ႉထင်ႇ သရၼင်ႇ ၵေႃႈပၢႆႈ ဢီႇၼၢင်းမၼ်းၸဝ်ႈ မၼ်းႁၼ်မႂ်းၼၼ်ႉ မႄႈၶဝ်ၼႆႉ ဢီႇၼၢင်းမၼ်းၼင်ႈၶိုၼ်ႈၵၢင်ၼႆလႄႈၼေႃႈ။ ထမ်ႇမင်ႇ သရၼင်ႇ ၵေႃႈၵၢင်ၼၼ်ႉ ဢၼ်ၼႆႉၵေႃႈ ပႆႇၸႂ်ႈ ၸဝ်ႈသြႃႇၼႆႉ။ ႁဝ်းဝႃႈ မုၼ်ၸဝ်ႈၼႆႉ ယူႇဝၢၼ်ႈၼွၵ်ႈၼႃးပၢင်ႇၼႆသေတႃႉ ၸွင်ႇဝႃႈ ၶဝ်မီးၺၢၼ်ႇ မီးသၼ်ႇ မီးၺၢၼ်ႇ ႁူလႅင်းတႃလႅင်း တဵင်ႈၵႂႃႇလူင် ၼႆဝႃႈၼေႃႈ။ ၸႂ်ႈမၼ်းၼင်ႈၼမ်ႇပၢတ်ႈ 1 ဢႃႈ။ သင်ႇၶင်ႇ သရၼင်ႇ ၵေႃႈငဝ်ႈ။ မုၼ်ၸဝ်ႈပဵၼ်ဝႃႈလႄႈ ၸွင်ႇဝႃႈ မုၼ်ၸဝ်ႈၼႆႉ ၽွၵ်ႈႁူးဝီးဝႆႉၼေႃႈ။ ဝီးၼႆႉ ဝႃႈတေမိူဝ်ႈၶမ်ႈဝႃး မုၼ်ၸဝ်ႈႁဵတ်းပွင်ႇပွင်ႇဝႆႉၼေႃႈ။ မုၼ်ၸဝ်ႈၽွၵ်ႈႁူးဝႆႉ ဝီးယွၵ်ႈၼၼ်ႉၼႃႇ။ ဝီးယွၵ်ႈ ဝီးႁဵတ်းပွင်ႇပွင်ႇဝႆႉၼၼ်ႉၼႃႇ။ မၼ်းပဵၼ်ႁိုဝ်ၼၼ်ႉၼႃႇၼေႃႈ။ ၼႂ်းတၢင်းလႅတ်းဢႃႈ မုၼ်ၸဝ်ႈဝၢၼ်ႈၼွၵ်ႈၵၼ်ၼေႃႈ။ ၸိုဝ်ႈယႃႇပေတၢင်ႇလဵၵ်ႉလႃႈ။ ၸိုဝ်ႈဝႃႈ မုၼ်ၸဝ်ႈဝီးယွၵ်ႈ ၼႆဝႃႈၼၼ်။ ၸိုဝ်ႈဝႃႈ မုၼ်ၸဝ်ႈဝီးယွၵ်ႈ ၼႆဝႃႈ ထုၵ်ႇတွင်ႈ။ ၼႆၵေႃႈ သူယႃႇပေပွင်ႇၵုမ်ႇယူႇလၢႆ ၶီႈထီႇၼေႃႈ။ ဢမ်ႇႁတ်းၵႂႃႇတၢင်းၼႆႉ ဢမ်ႇႁတ်းၵႂႃႇတၢင်းၼႃႈ ၵူဝ်ပဵၼ်ၼၼ် ၵူဝ်ပဵၼ်ၼႆ ပေႃးတူဝ်ႁဵတ်းၵၢၼ်ၵုသူဝ်ႇၼႆ လူဝ်ႇၵႂႃႇ မႃးၵျွင်းၵမ်ႇမထၢၼ်းၵေႃႈ လူဝ်ႇလႆႈမႃးၼႃႇ မႃးၵျွင်းတီႈၼႆႈၵေႃႈ လူဝ်ႇလႆႈမႃး မၼ်းပဵၼ်သင် ၶီႈပိူၼ်ႈၵိၼ်ႁင်းၵေႃႈၵိၼ်ၼၼ်ႉ ပိူၼ်ႈဢွၵ်ႇၼွၵ်ႈဢွၵ်ႇပၢင်ႇ ၸိူဝ်းဢွၵ်ႇၸိူဝ်းၼၼ်ႉ ပိူၼ်ႈပဵၼ်ႁင်းပဵၼ်ၸိူဝ်းၼၼ်ႉၼႃႇ။ ၸူဝ်ႈၾႆးမႆႈတူဝ်ၶၼ်ႇထႃႇလူင်ႁဝ်းၼႆႉ ပႆႇသုတ်းပႆႇသဵင်ႈၼႃႇ ႁဝ်းလူဝ်ႇၶတ်းၸႂ်ႁိမ်ဢဝ်ၼၼ်ႉၼႃႇ။ ၸႃႉ ယၢမ်းၽွင်းမႆႈ ၾႆးမႆႈတူဝ်မႆႈၶိင်းႁဝ်းၼႆႉ တႃႇၼၵေႃႈ ႁဝ်းလူဝ်ႇႁိမ်ဢဝ်၊ သီႇလၵေႃႈ ႁဝ်းလူဝ်ႇႁိမ်ဢဝ်၊ ၽႃႇဝၼႃႇၵေႃႈ ႁဝ်းလူဝ်ႇႁိမ်ဢဝ်။ တိုၵ်ႉမႃးၵမ်ၵျၢင်ႉ မႃးၵမ်ၵိၼ်းမုၼ်ၸဝ်ႈ မၼ်းၼႆႉၵေႃႈလၢႆၼေႃႈ။ မုၼ်ၸဝ်ႈပျႃးပိင်ႇၺႃႇ ၽွၵ်ႈႁူးဝီးဝႆႉ မူၼ်းတွမ်ႉလွမ်ႉ ပေႃးၼႆ ၶွင်မႂ်းႁၼ်မူတ်းယဝ်ႉ။ ၸႃႉ လႆႈလႃႈ။